ဢေႃႈ မႂ်ႇသုင်ၵူႈၵေႃႉၶႃႈ။ ဢေႃႈ ဢွၼ်တၢင်းသုတ်း ၶႃႈၶႂ်ႈသိုပ်ႇမိုတ်ႈပၼ်ၼေႃႈ ၸုမ်း SIT ၼႆႉ ဢၼ်ယၢမ်ႈငိၼ်းမီးလၢႆၵေႃႉၶႃႈ ယုၵ်ႉမိုဝ်းတူၺ်းလူး။ ဢၼ်ယၢမ်ႈငိၼ်းၼေႃႈ ၼေႃႈ ပိူဝ်ႈယႃႉ ၸုမ်းၶဝ်ၼႆႉ ႁဵတ်းၵၢၼ်သင်ၼႆ ပိူဝ်ႈႁူႉၼႆ ယုၵ်ႉမိုဝ်းတူၺ်းၶႃႈၼေႃႈ။ ၼႆႉ ၶဝ်ၵေႃႈယွမ်းၼွမ်းယူႇ ႁဵတ်းၼႆ ႁဝ်းၶႃႈၵေႃႈ ၵၢၼ်ၼမ်ၼႃႇ ၵၢၼ်ၼမ်ႁႄႈၼႆ ပေႃးမီးၶၢဝ်းယၢမ်းတႃႇလႆႈလႆႈ ၵပ်းသိုပ်ႇတိတ်းတေႃႇ ႁႂ်ႈၵူၼ်းတင်းၼမ်ႁူႉၸွမ်းဝႃႈ ႁဝ်းၶႃႈ ၸုမ်းႁဝ်းၶႃႈၼႆႉ ပဵၼ်ၸုမ်းသင် ပေႃးယဝ်ႉ ႁဵတ်းၵၢၼ်သင်ယူႇ ႁဵတ်းၵၢၼ်သင်မႃး မိူဝ်းၼႃႈမႃး တေႁဵတ်းၵၢၼ်သင်ၵႂႃႇ ဢၼ်ဝႃႈၼၼ်ႉ ႁဝ်းၶႃႈ ပိူဝ်ႈဢဝ်လၢႆးၵၢၼ်ဝႃႈၼႆ ႁဝ်း ပိူဝ်ႈဢဝ်လၢႆးၵၢၼ်ပၢႆးမၢၵ်ႈမီးဝႃႈ ႁဝ်းၶႃႈ ၽၢႆႇမႃးၵႅတ်ႉတိင်းႁဝ်း မၼ်းႁႅင်းဢေႇၶႃႈၼႃႇ ၼေႃႈ တႃႇႁဵတ်းႁႂ်ႈပိူၼ်ႈႁူႉၼမ်ဝႃႈ ၼေႃႈ ၸုမ်းႁဝ်းၼႆႉႁႅင်းၼႆ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဝႃႈ ၶႃႈၶဝ်ၵၢၼ်ၼမ်ၼႃႇ ၼေႃႈ ၵၢၼ်ၼမ်ၸိူင်ႉႁိုဝ်ၼႆ ၵၢၼ်ၼႆႉၶႂ်ႈၼမ်ႁႂ်ႈၵူၼ်းၵွၼ်ႇ ၼေႃႈ ၵူၼ်းႁဵတ်းမၼ်းႁမ်ႉဢေႇ ၵၢၼ်ႁမ်ႉၼမ် ၵွပ်ႈပိူဝ်ႈၸိူင်ႉၼႆၼႆႉ လႆႈႁႅင်းၼႆ လႆႈၵုမ်ႇမုင်ႈႁဵတ်းၵၢၼ် ၸႂ်ႈၶႃႈၼေႃႈ မုင်ႈႁဵတ်းၵၢၼ် မုင်ႈႁဵတ်းၵၢၼ်ၼႃႇလႃႈ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလႆႈယုပ်ႈယွမ်းႁႅင်းဢေႇၵႂႃႇ ၽၢႆႇႁဵတ်းႁႂ်ႈပိူၼ်ႈႁူႉဝႃႈ ၸုမ်းႁဝ်းႁဵတ်းသင်ယူႇ မီးတီႈလႂ် ၶဝ်ႁဵတ်းသင်ယူႇ ၼႆ ယွၼ်ႉပိူဝ်ႈၼၼ်လႄႈ သင်ဝႃႈ ၸဝ်ႈၶဝ် ၼွင်ႉယိင်းၼွင်ႉၸၢႆးၶဝ်ၸိူဝ်းၼႆႉ တေပႆႇႁူႉလွင်ႈၸုမ်းႁဝ်းၼႆ ၶႃႈတေသိုပ်ႇမိူဝ်းၼႄ ၸုမ်းႁဝ်းဢွၼ်တၢင်းသုတ်း ၸႂ်ႈၶႃႈၼေႃႈ။ ၸုမ်း SIT ဢၼ်ဝႃႈ ၵေႃႇၵၢၼ် IT တႆး ဢၼ်ဝႃႈၼႆႉ ႁဝ်းၶႃႈ လုၵ်ႉတီႈၸဝ်ႈသြႃႇသုၶမ်းႁဝ်းၶဝ် ဢွၼ်ႁူဝ် ႁဝ်းၶႃႈလႆႈတႄႇတင်ႈမႃး မိူဝ်ႈ 2010 တီႈဝဵင်းလႃႈသဵဝ်ႈ ၸႂ်ႈၶႃႈၼေႃႈ။ ဢၼ်ၼႆႉ ယိူင်းဢၢၼ်းဢီႈသင်လႃႇၼႆ ယိူင်းဢၢၼ်းၵၢၼ်ၸုမ်းၼႆႉ ယိူင်းဢၢၼ်းသင်ၼႆ ႁဝ်းယိူင်းဢၢၼ်းတႃႇတေႁႂ်ႈဢဝ် လိၵ်ႈႁဝ်း လိၵ်ႈလၢႆးတႆးႁဝ်း ႁႂ်ႈၶိုၼ်ႈမႃးလႆႈၼိူဝ် တီႇၵျီႇတႄႇ ပလႅတ်ႉၾွမ်း။ တီႇၵျီႇတႄႇ ပလႅတ်ႉၾွမ်းၼႆႉ ၸိူင်ႉႁိုဝ်ၶႃႈ ၸဝ်ႈၶဝ် ၼွင်ႉယိင်းၼွင်ႉၸၢႆးၶဝ် ၸႂ်ႉၶႃႈ ၾူၼ်း။ ဢေႃႈ ဢၼ်ၼႆႉ လိၵ်ႈဢၼ်ႁဝ်းႁၼ်ၼိူဝ်ၾူၼ်း ၼိူဝ်ၶွမ်းၸိူဝ်းၼႆႉ မၼ်းပဵၼ်ဢီႈသင်ၼႆ တီႇၵျီႇတႄႇ ပလႅတ်ႉၾွမ်း လၢႆလၢႆ ၼေႃႈ။ မၼ်းပဵၼ်လိၵ်ႈတီႇၵျီႇတႄႇ ႁဝ်းႁဵတ်းလႆႈ ပေႃးႁဝ်းပေႃႉလႆႈ ႁဝ်းႁဵတ်းလႆႈ မိူၼ်ၸိူင်ႉလိၵ်ႈၼိုင်ႈၼႃႈၼႆႉ ႁဝ်းၶႃႈၵူႈပွၵ်ႈၼႆႉ ပေႃးႁဝ်းတႅမ်ႈ ဢဝ်ၵမ်ၸိုဝ်ႈမႃးတႅမ်ႈၼႂ်းလိၵ်ႈၼႆႉ သင်ၸိူဝ်ႉဝႃႈ ႁဝ်းတႅမ်ႈႁႂ်ႈမၼ်းၽိတ်းၵႂႃႇၼႆ ႁဝ်းတေလႆႈႁိုဝ်ၶိုၼ်းမႄး မွတ်ႇပႅတ်ႈႁိုဝ် ၸႂ်ႉၶေႃႇရႅၵ်ႉသျိၼ်ႇပႅတ်ႈႁိုဝ် ဢမ်ႇၼၼ် ၶိုၼ်းတႅမ်ႈထႅင်ႈၼိုင်ႈၼႃႈႁိုဝ်ၼႆ ႁဝ်းမီးတၢင်းယၢပ်ႇၽိုတ်ႇၸိူင်ႉၼၼ်။ ပေႃးတီႇၵျီႇတႄႇမႃးၼႆႉ မၼ်းၸႃႉ ႁဝ်းမွတ်ႇပႅတ်ႈၵေႃႈငၢႆႈၵူၺ်း ႁဝ်းၶိုၼ်း ႁဝ်းၶႂ်ႈၽိူမ်ႉထႅင်ႈၵေႃႈငၢႆႈ ႁဝ်းၶႂ်ႈထုတ်ႇဢဝ်ဢၼ်ၵႂႃႇသူင်ႇထႅင်ႈၵေႃႉၵေႃႈငၢႆႈ ၼေႃႈ။ ၵၢၼ်ၸိူဝ်းၼႆႉ မၼ်းပဵၼ်ဢီႈသင် တီႇၵျီႇတလၢႆႇၸေးသျိၼ်း ၸိူင်ႉၸဝ်ႈဝႃႈမိူဝ်ႈၵႆႈၼေႃႈ။ တႃႇႁႂ်ႈလိၵ်ႈလၢႆးတႆးႁဝ်းၼႆႉ ႁဵတ်းသင် ပဵၼ်တီႇၵျီႇတလၢႆႇၸေးသျိၼ်းမႃးၼႆႉ ႁဝ်းၶႃႈၶတ်းၸႂ်မႃး ၸႂ်ႈၶႃႈၼေႃႈ။ ၸုမ်းဢၼ်ၼႆႉၶႃႈၵွၼ်ႇၼေႃႈ ၸုမ်းႁဝ်းၶႃႈၼႆႉ ၼႃႈၵၢၼ်ႁဝ်းၶႃႈၶတ်းၸႂ်မႃး ပေႃးယဝ်ႉ မိူၼ်ၸိူင်ႉ လွၵ်းမိုဝ်း ႁဝ်းပေႃႉလိၵ်ႈတႆးယူႇၶႃႈ ၼႂ်းၾူၼ်း။ ၼႆႉ ဢၼ်ၶူးသွၼ် ၸၢႆးမၢဝ်းၶႃႈ ၸၢႆးမၢဝ်းႁဝ်းၵေႃႈ ပဵၼ်ၵူၼ်းၸွႆႈၵၢၼ် IT ႁဝ်းၵေႃႈၼၼ်ႉၼေႃႈ။ မၼ်းၵေႃႈႁဵတ်းသင် ႁဝ်းဝႃႈ ပေႃႉၼႆႉ လိၵ်ႈၸိူဝ်းၼႆႉၼႆႉ ၽႂ်ၵေႃႈၶူင်သၢင်ႈမႃးၼႆႉ ၸဝ်ႈသြႃႇသုၶမ်းႁဝ်းၵေႃႈ ဢွၼ်ၵၼ်ၼႆႉ ႁဵတ်းသင် ႁဵတ်းလွၵ်းမိုဝ်းၼႆႉ တမ်းမႃး ၼေႃႈ။ တီႈလႂ်တေဝႆႉၵ တီႈလႂ်တေဝႆႉၶ လွၵ်းမိုဝ်းဢၼ်ၸဝ်ႈၶဝ်ၸႂ်ႉယူႇယၢမ်းလဵဝ်ၼႆႉ မၼ်းပဵၼ်လုၵ်ႉတီႈ ၸဝ်ႈသြႃႇသုၶမ်း ဢွၼ်ႁူဝ်ႁႄ ၸုမ်းႁဝ်းၶႃႈ ႁဵတ်းသင် ၶူင်သၢင်ႈတမ်းဝၢင်းမႃး ၸႂ်ႈၶႃႈၼေႃႈ။ တႄႇငဝ်ႈမၼ်းမႃးၶႃႈၵႂႃႇ။ မိူၼ်ၼင်ႇၾွင်ႉ ဢၼ်ႁဝ်းႁၼ်တူဝ်လိၵ်ႈတႆး ၼႂ်းဢီႈသင် ၼႂ်းၾူၼ်းဝႃႈ ၼႂ်းၶွမ်းဝႃႈ ၸိူဝ်းၼႆႉၵေႃႈ ပဵၼ်ဢီႈသင် ပဵၼ်ၸဝ်ႈသြႃႇသုၶမ်းႁဝ်းၵေႃႈ ႁဵတ်းသင် ဢွၼ်ႁူဝ်ႁဵတ်းမႃး တင်းပိူၼ်ႈဢႃႈ။ တူဝ်လိၵ်ႈၾွၼ်ႉ မိူၼ်ၼင်ႇ ဢၼ်ႁဝ်းၶႃႈႁၼ်ယူႇၸိူဝ်းၼႆႉ တူဝ်လိၵ်ႈၸိူဝ်းၼႆႉ တႃႇတေဢွၵ်ႇပဵၼ်တူဝ်လိၵ်ႈတႆးၸိူဝ်းၼႆႉမႃး ၸဝ်ႈသြႃႇၶဝ် ဢွၼ်ႁူဝ်ႁဝ်းႁေ ဢဝ်ၼၼ်ႉသၢင်ႈမႃး။ ၼႆႉပဵၼ်ဢီႈသင်ၼႆ ၼႆႉပဵၼ်ၵၢၼ်ၸုမ်းႁဝ်း ၸိူဝ်းႁဝ်းၶႃႈ ႁဵတ်းသင် တႄႇႁဵတ်းမႃး။ မၢင်ၸိူဝ်းမႃး ၸိူင်ႉၶႃႈပႄႉ ၸိူင်ႉၶႃႈဝႃႈၼႃႇ ႁူႉတႄႉႁူႉ ႁူႉဝႃႈၼႆ ဢမ်ႇႁူႉ ၸႂ်ႈၶႃႈၼေႃႈ။ ဢမ်ႇႁူႉဝႃႈၼႆ ဢၢပ်ႈႁူႉလူဝ်ႇလူဝ်ႇ ပေႃးႁူႉတႄႉၼႆၵေႃႈ ႁၢမ်းႁဵတ်းသင် ဢမ်ႇႁူႉ။ ၸိူင်ႉႁဝ်းၶႃႈဝႃႈၼႆ ပိူၼ်ႈၼႆႉ ၾွၼ်ႉၸိူဝ်းၼႆႉ တူဝ်လိၵ်ႈၸိူဝ်းၼႆႉ လုၵ်ႉတီႈလႂ်မႃး၊ လွၵ်းမိုဝ်းဢၼ်ႁဝ်းၸႂ်ႉယူႇတေႃႈလဵဝ်ၼႆႉ လုၵ်ႉတီႈလႂ်မႃး ၸႂ်ႈၶႃႈၼေႃႈ။ ၸိူင်ႉၼႆ မၼ်းလုၵ်ႉတီႈလႂ် လုၵ်ႉတီႈ SIT ၼႆႉ ႁဵတ်းသင် ၵိူတ်ႇဢွၵ်ႇပဵၼ်မႃး ဝၢႆးၼႆႉမႃး ဝၢႆးၼႆႉမႃး ၵူၼ်းၶူင်သၢင်ႈမၼ်း ႁဵတ်းသင် ၼမ်မႃး ၼမ်မႃး တိၵ်းတိၵ်း ႁဵတ်းသင် ၽႄႈတိုၼ်းမႃး ၵေႃႈတၢင်းႁွင်ႇၵေႃႈႁဵတ်း တၢင်းၸၢၼ်းၵေႃႈႁဵတ်း ၼႆၵေႃႈမႅၼ်ႈ တူဝ်လိၵ်ႈႁဝ်းၼႆႉၵေႃႈ ႁဵတ်းသင် ဢၼ်ႁၢင်ႈလီ ဢၼ်ပႅၵ်ႇပိူင်ႈၼၼ်ႉ ႁဵတ်းသင် မီးမႃးၼမ်ၼမ်မႃး။ ငဝ်ႈပိုၼ်ႉမၼ်းၼႆႉ လုၵ်ႉတီႈလႂ်မႃးၼႆ လုၵ်ႉတီႈၸုမ်း SIT လုၵ်ႉတီႈၸဝ်ႈသြႃႇသုၶမ်းႁဝ်း ႁဵတ်းသင် ဢွၼ်ႁူဝ် ႁဵတ်းသင် တမ်းဝၢင်းမႃး ပိူင်မၼ်း သတႅၼ်ႇတၢတ်ႉမၼ်း ၸႂ်ႈၶႃႈၼေႃႈ။ ဢၼ်ၼႆႉ တေဝႃႈ တႄႇဢဝ်တီႈၼၼ်ႈမႃး ႁဝ်းၶႃႈ ယၢင်ႈဝူၼ်ႉသွၼ်ႇ ႁဝ်းတေႁဵတ်းၵၢၼ်သင်ဢေႃႈ တႃႇႁႂ်ႈ IT တႆးႁဝ်းၼႆႉ ပေႃးၶိုၼ်ႈယႂ်ႇ ၶိုတ်းၵၢပ်ႈ ပဵင်းပိူၼ်ႈ ၸႂ်ႈၶႃႈၼေႃႈ။ ယႃႇပေဝူၼ်ႉဝႃႈ တႃႇတေပူၼ်ႉပိူၼ်ႈၵွၼ်ႇၶႃႈၼႃႇ။ ႁဝ်းလူဝ်ႇႁဵတ်းသင် လူဝ်ႇႁႂ်ႈပဵင်းပိူၼ်ႈ ၶိုတ်းပိူၼ်ႈ ယႃႇႁႂ်ႈတူၵ်းလိုၼ်းပိူၼ်ႈ ၸႂ်ႈၶႃႈၼေႃႈ။ မိူၼ်ၼင်ႇတေႃႈလဵဝ် ၵႃႈပၢၼ်တေႃႈလဵဝ် AI ၼႆႉ ပေႃးႁဝ်းၶႃႈဢမ်ႇႁဵတ်းၼႆ ႁဝ်းၶႃႈႁဵတ်းသင် ႁဝ်းလႆႈတူၵ်းလိုၼ်းပိူၼ်ႈၶႃႈၼႃႇ။ ၸႂ်ႈၶႃႈၼေႃႈ။ ပေႃးဝႃႈႁဝ်းဢမ်ႇႁဵတ်းၼႆ ႁဝ်းလႆႈတူၵ်းလိုၼ်းပိူၼ်ႈ။ ၵႃႈပၢၼ် AI ဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ ႁူဝ်လိူၼ်မၼ်းၵူၺ်း ႁူဝ်ဝၼ်းမၼ်းၵူၺ်း မၼ်းပႅၵ်ႇပိူင်ႈၵၼ်ဝႆႉၼႃႇ ပိူၼ်ႈၶိုၼ်ႈယႂ်ႇဝႆႉၼႃႇ။ ပေႃးႁဝ်းၶႃႈဢမ်ႇႁဵတ်းသင် ယူႇႁဵတ်းၼႆလၢႆလၢႆၼႆ ႁဝ်းၶႃႈႁဵတ်းသင် တေတူၵ်းလိုၼ်းပိူၼ်ႈ ၸႂ်ႈၶႃႈၼေႃႈ။ လိၵ်ႈႁဝ်းတေတူၵ်းလိုၼ်းပိူၼ်ႈ လိၵ်ႈပိူၼ်ႈ ပိူၼ်ႈၸႂ်ႉလႆႈ လိၵ်ႈႁဝ်းဢမ်ႇၸႂ်ႉလႆႈၼႆ လိၵ်ႈႁဝ်းမိူၼ်ဢမ်ႇမီးၵႃႈၶၼ်။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈ ႁဝ်းၶႃႈၸုမ်း SIT ၼေႃႈ ၶတ်းၸႂ်မႃး တႃႇတေပဵၼ်ၵၢၼ်ဝီႇၶီႇၼႆႉ ႁဝ်းၶႃႈ ၸိူင်ႉၸဝ်ႈသြႃႇဝႃႈ မိူဝ်ႈၵႆႈ ႁဝ်းတႄႇမႃး ႁဝ်းလႆႈပႆႇၽွတ်ႈၸုမ်းၼႆႉၵွၼ်ႇၶႃႈၼႃႇ။ ႁဝ်းတႄႇၼႆႉ ႁဝ်းၽွတ်ႈၸုမ်းၼႆႉ 2010 ႁဝ်းတႄႇႁဵတ်းၵၢၼ်ဝီႇၶီႇၼႆႉ 2008 ၶႃႈၼေႃႈ။ 2008 ၼႆႉ ႁဝ်းတႄႇတင်ႈဝီႇ တႄႇၸႃႉဝႃႈ တေႁဵတ်းဝီႇၶီႇၼႆႉ ဢၼ်ပဵၼ်ၸၢႆးၸိုၼ်ႈတီႇတီႇသူင်ႇၶဝ် ၸၢႆးသႅင်မိူင်းၶဝ် ၸိူဝ်းၼႆႉ မႃးၵပ်းသိုပ်ႇၶႃႈၼႃႇ။ ႁဝ်းလီႁဵတ်းၸိူင်ႉၼႆၼႆႉ မိူဝ်ႈၼၼ်ႉမႃး ၶႃႈတိုၵ်ႉယူႇတီႈၵျွင်းလူင်လေႃႉ တီႈလႃႈသဵဝ်ႈၼႆႉၼေႃႈ ၶဝ်မႃးဢုပ်ႇၶႃႈ ႁဝ်းလီႁဵတ်းဢၼ်ၼႆႉၼႆ ၶဝ်ဝႃႈ ပဵၼ်ၼႆ ႁဵတ်းလႄႈၼႆ ၵမ်းၼႆႉ ဢွၼ်ၵၼ်ႁဵတ်း ႁဵတ်းယဝ်ႉ ၵမ်းၼႆႉ မႃးဝူၼ်ႉတူၺ်းၼႆ ၵေႃႉလဵဝ်ၵေႃႈ မၼ်းဢမ်ႇယဝ်ႉ။ ၵၢၼ်ဢၼ်ၼႆႉ မၼ်းပဵၼ်ၵၢၼ်ယႂ်ႇၶႃႈၼႃႇ၊ ၵၢၼ်ၸၼ်ႉလုမ်ႈၾႃႉၶႃႈၼႃႇ၊ ၵၢၼ်တင်းၵမ်ႇၽႃႇၼႃႇ၊ ၵလူဝ်ႇပလၢႆႇၸေးသျိၼ်း မၼ်းဢမ်ႇၸႂ်ႈဝႃႈ လူဝ်ႇၵလၢႆႇၸေးသျိၼ်းၼႆၼေႃႈ။ ၵလူဝ်ႇပလၢႆႇၸေးသျိၼ်းၼႆႉ တင်းၵၢၼ်တင်းလုမ်ႈၾႃႉၼႆႉ ႁႂ်ႈပဵၼ်ၵၢၼ်ယႂ်ႇၶိုၼ်ႈ ၵၢၼ်ယႂ်ႇၵၢၼ်လူင် ၵၢၼ်ၶိုၼ်ႈတႃႇဢၼ်ၵဵဝ်ႇလူၺ်ႈတင်းၶိူဝ်းၼေႃႈ။ ၵွပ်ႈပိူဝ်ႈၸိူင်ႉၼႆ မႃးဝူၼ်ႉတူၺ်းဝႃႈ ၸဝ်ႈၵဝ်ႇတေႁဵတ်းၵေႃႉလဵဝ် ဢၼ်ဝႃႈၼႆႉ ႁိုဝ်ၵေႃႈမၼ်းဢမ်ႇယဝ်ႉလႄႈၼေႃႈ။ ထုၵ်ႇၵေႃႈဢမ်ႇထုၵ်ႇမႅၼ်ႈ ပၢႆးဝူၼ်ႉၵေႃႉလဵဝ် ဢၼ်ဝႃႈ တၢင်းဝူၼ်ႉၵေႃႉလဵဝ် ဢၼ်ဝႃႈ မၼ်းဢမ်ႇႁၼ်ၵႂၢင်ႈလႆႈထၢၼ်ႇၼၼ်ႉ။ ၵွပ်ႈပိူဝ်ႈၼႆ ၸင်ႇဝႃႈ ထိုင်မႃး ပီၵွၼ်းၶမ်း တီႈဢီႈသင် ပီၵွၼ်းငိုၼ်းၶႃႈ သြႃႇ လႃႈသဵဝ်ႈ ပွႆးၵျွင်းၵၢင်မိူင်းၼၼ်ႉ တေၸႃႉလႆႈမႃးထူပ်းႁၼ်ၸဝ်ႈသြႃႇႁဝ်း လႄႈ လဝ်ႈၼႄၸဝ်ႈသြႃႇႁဝ်း သြႃႇႁဝ်းၶႃႈ ၶႃႈပႆႇၶဝ်မီးၵၢၼ်ၸိူင်ႉၼႆၸိူင်ႉၼႆ ႁဝ်းၶႃႈၶႂ်ႈၽွတ်ႈပဵၼ်မူႇပဵၼ်ၸုမ်းႁေ ႁဵတ်းၵၢၼ်ၵႂႃႇၼႆ ၸဝ်ႈသြႃႇၸူးဢွၼ်ႁူဝ်ႁဝ်းႁေ 2010 မႃး ႁဝ်းၶႃႈလႆႈမႃးၽွတ်ႈၸုမ်း SIT ၼႆႉ ၸုမ်းၵေႃႇၵၢၼ် IT တႆးၼႆႉ ပဵၼ်ဝႆႉၶပ်ႉမၢႆယိူင်းဢၢၼ်း တေႁဵတ်းၵၢၼ်ႁႂ်ႈလိၵ်ႈတႆးႁဝ်းၶိုၼ်ႈယႂ်ႇ ၼိူဝ်ၵၢၼ် IT ႁႂ်ႈလိၵ်ႈတႆးႁဝ်းၵျွၵ်ႉၶိုၼ်ႈမႃးလိူဝ်ၼႆ တီႇၵျီႇတလၢႆႇၸေးသျိၼ်း ၼေႃႈ ႁႂ်ႈလိၵ်ႈတႆးႁဝ်းၸႂ်ႉလႆႈၼိူဝ်ၶိူင်ႈၶွမ်း ၶိူင်ႈၽူင်း ၵူႈမဵဝ်းမဵဝ်းၼႆႉ ဝႆႉတၢင်းယိူင်းဢၢၼ်းၸိူဝ်းၼႆႉ လတ်းၽၢၼ်ႇမႃးၼႆႉ တေႃႇထိုင်မိူဝ်ႈၼႆႉၶႃႈၼႃႇ။ ၸႂ်ႈၶႃႈၼေႃႈ။ တႄႇဝႃႈတီႈၼၼ်ႈၼၼ်ႉ ၽွင်းႁဝ်းႁဵတ်းၼၼ်ၼၼ်ႉ ၸိူင်ႉသြႃႇဝႃႈမိူဝ်ႈၵႆႈဢႃႈ တႄႇ 2008 သေတႃႉၵေႃႈ ဝီႇၶီႇၽီးတီးယႃးၼႆႉ 2018 ၸင်ႇၵွႆႈလႆႈဢေႃႈ၊ 2018 ၸင်ႇၵွႆႈလႆႈဢေႃႈ ၼေႃႈ။ ႁဵတ်းသင်လႃႇၼႆ ၵွပ်ႈပိူဝ်ႈႁဝ်းဢမ်ႇႁူႉၼႃႇ၊ ဢမ်ႇႁူႉၸိူင်ႉႁိုဝ်ၼႆ ဢမ်ႇႁူႉလၢႆးႁဵတ်းမၼ်း ဢမ်ႇႁူႉပၵ်းပိူင်ပိူၼ်ႈ ၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၶႃႈၶႂ်ႈတုၵ်းသူၼ်း ၸဝ်ႈၶဝ် ၼွင်ႉယိင်းၼွင်ႉၸၢႆးၶဝ်ၼႆႉ ႁဝ်းလူဝ်ႇ တၢင်းႁၼ်ႁဝ်းၼႆႉၼႃႇ တၢင်းႁၼ်ႁဝ်းၼႆႉ ႁဝ်းလူဝ်ႇပိုတ်ႇဝႆႉၵႂၢင်ႈၵႂၢင်ႈ၊ ႁဝ်းလူဝ်ႇပိုတ်ႇဝႆႉသုင်သုင်၊ ႁဝ်းလူဝ်ႇပိုတ်ႇႁႂ်ႈမၼ်းပဵင်းၸၼ်ႉလုမ်ႈၾႃႉၵမ်းလဵဝ် ၼေႃႈ။ ႁဝ်းယူႇတီႈလႂ်ၼေႃႈ မၼ်းလမ်ႇလွင်ႈၶႃႈၼႃႇ။ တႄႇၵႃႈပၢၼ်တေႃႈလဵဝ်ၼႆႉ ၸႂ်ႈၶႃႈ။ ၶႂ်ႈယူႇတီႈလႂ်ၶႃႈယဝ်ႉ ႁဝ်းၶႃႈႁဵတ်းသင် ယိုၼ်ႈမိုဝ်းထိုင်လုမ်ႈၾႃႉလႆႈၶႃႈ ၸၼ်ႉႁဝ်း ၸႂ်ႈၶႃႈၼေႃႈ။ ဝႃႈၶႃႈဝႆႉၶႂ်ႈမႃးတီႈၼႆႈၼႆႉ ၶႂ်ႈမႃးလွင်ႈတၢင်းဢၼ်ၶႂ်ႈမႃးတီႈလူင်မူႉၼႆႉၼႆ ၸဝ်ႈသြႃႇၶဝ်လၢတ်ႈတႃႇသေႇ လုၵ်ႈၼေႃႇတႅၼ်းၶိူဝ်းႁဝ်းမီးတီႈၼၼ်ႈၼမ် ၵူၼ်းမေႃပိၺ်ႇၺႃႇၼမ်။ တေႃႇဝူင်ႈဝၢင်ႈၼႆႉ လုၵ်ႉတီႈၸုမ်းဝီႇၶီႇမီႇတီႇယႃႇၼႆႉ ယွၼ်းၵူၼ်းမႃးသွင်ၵေႃႉ တႃႇၵႂႃႇၶိုၼ်ႈသႅမ်ႇမီႇၼႃႇ တႃႇၵႂႃႇၶိုၼ်ႈပၢင်ၵုမ်ဝီႇၶီႇပီးတီးယႃးၼႆႉ ၶဝ်တိုၵ်းသူၼ်းႁႂ်ႈပၼ်ဢဵၼ် ႁႂ်ႈပၼ်ႁႅင်းလုၵ်ႈဢွၼ်ႇ ဢႃႇယု 18 တေႃႇထိုင် 26 ၼႃႇၶႃႈ ၼေႃႈ။ ၶႃႈဢမ်ႇမီးၵူၼ်းတႃႇတေသူင်ႇဢႃႈၼႃႇ သဵတ်ႈလၢႆၼႃႇၼႃႇ သူင်ႇၵႂႃႇၼေႃႈၼႆႉ 1 ပီၼႆႉ ၶဝ်ႁဵတ်းၼိုင်ႈမိူင်းၶႃႈ ပွႆးၼႆႉ မၢင်ပွၵ်ႈမႃးၵႂႃႇႁဵတ်းတၢင်းၼိဝ်းၸီးလႅၼ်း ပိူၼ်ႈဝႃႈ မၢင်ပွၵ်ႈမႃးႁဵတ်းတီႈဢေႃးသထရေးလီးယႃးဝႃႈ ပီၼႆႉၼႆႉ တူၵ်းတီႈႁွင်ႇၵွင်ႇၶႃႈၼေႃႈ။ ပီၼႆႉ ပွႆးဢၼ်ၼၼ်ႉၼႆႉ မီးတီႈႁွင်ႇၵွင်ႇ ၶဝ်ယွၼ်းမႃး ၵူၼ်းၼုမ်ႇသွင်ၵေႃႉၼေႃႈ ဢၼ်ႁဵတ်းၵၢၼ်ဝေႇၶီႇၼႆႉ တႃႇၵႂႃႇ တႃႇယူႇ တႃႇၵိၼ် တႃႇၶိုၼ်ႈပွႆးတီႈၼၼ်ႈ တႃႇၶိုၼ်ႈမႃး ၶဝ်ဢဝ်ပုၼ်ႈၽွၼ်းမူတ်း။ ႁဝ်းလူဝ်ႇပႃးတူဝ်လႅင်လၢႆၵႂႃႇၵူၺ်း ပႃးၶူဝ်းႁႂ်ႈၵႂႃႇၵူၺ်းၼေႃႈ။ လွင်ႈတေလုၵ်ႉတီႈၼႆႈၵႂႃႇ ၶီႇႁိူဝ်းမိၼ်ၵႂႃႇ ၵႂႃႇယူႇႁူဝ်တႄႇဢႃႈ ၵႂႃႇၵိၼ်ၵႂႃႇယႃႉမႃး ၵႂႃႇၶိုၼ်ႈပွႆးၸိူဝ်းၼႆႉၼႆႉ ၶဝ်ဢဝ်ပုၼ်ႈၽွၼ်းမူတ်းမူတ်းၼႃႇ။ ႁဝ်းၼႆႉ ႁဝ်းၶႃႈၼႆႉ ၸၼ်ႉႁဝ်းၶႃႈၼႆႉ မၼ်းႁဵတ်းသင်ၼႆ ႁဝ်းလူဝ်ႇပိုတ်ႇဝႆႉ ႁႂ်ႈမၼ်းပဵင်းၸၼ်ႉလုမ်ႈၾႃႉဝႆႉ ႁႂ်ႈႁဝ်းတူဝ်တၼ်း ႁၢင်ႈႁႅၼ်းတူဝ်ဝႆႉလႃႇသေသေ။ မိူၼ်ၼင်ႇတေႃႈလဵဝ် ပိူၼ်ႈယွၼ်းမႃးၶႃႈၼႃႇ ႁႃႈၸုမ်းဝေႇၶီႇတႆးၶဝ် သူင်ႇၵူၼ်းမႃးလႄႈၼႆႉ ၶႃႈမီးၵူၼ်းလႃႇ တေလႆႈသူင်ႇၼေႃႈ။ မိူၼ်ၼင်ႇၼႆၼႆႉ ႁဝ်းၵႂႃႇလႆႈၶႃႈၼႆၵူၺ်း ၼွင်ႉယိင်းၼွင်ႉၸၢႆးၶဝ် တမ်ႈပႆႇႁူႉလွင်ႈဝေႇၶီႇႁေ ၶႅၵ်ႇ ပိူၼ်ႈႁဝ်းတေၵႂႃႇဢုပ်ႇလွင်ႈၶိူဝ်းဝေႇၶီႇ ႁဝ်းတေၵႂႃႇႁိုဝ် ဢုပ်ႇၶဝ်ႈဢုပ်ႇၸွမ်းပိူၼ်ႈလႆႈ ၸႂ်ႈၶႃႈၼေႃႈ။ တႄႇဝႃႈ တိုဝ်ႉတၢင်းဢၼ်ဝႃႈၼႆႉ မၼ်းမႃးၵူႈၽၢႆႇၵူႈတၢင်းၶႃႈၼႃႇ။ ႁဝ်းလူဝ်ႇပိုတ်ႇတူဝ်ႁဝ်း ႁႂ်ႈတူဝ်တၼ်းဝႆႉတႃႇသေႇ ၸႂ်ႈၶႃႈၼေႃႈ။ ၵၢၼ်ၸိူဝ်းၼႆႉၼႃႇၼႆႉ မၼ်းယၢပ်ႇၼႃႇၶႃႈၼႆႉ မၼ်းယၢပ်ႇသင်ၼေႃႈ။ ပိူဝ်ႈဢဝ်ဢင်းၵိတ်ႉဝႃႈ ၶႃႈၼႃႇ မေႃလိၵ်ႈဢင်းၵိတ်ႉ ထၢင်ႇၼွင်ႉယိင်းၼွင်ႉၸၢႆးၶဝ်ၵွၼ်ႇၼေႃႈ။ လႃႈလီႈလၢတ်ႈၶႃႈယဝ်ႉၼႆ ထၢမ်ဝႆႉ သြႃႇသုၶမ်းၼေႃႈ။ ၶႃႈလႆႈလၢတ်ႈၵႂၢမ်းဢင်းၵိတ်ႉထႅဝ်ၼၼ်ႉ ၶႂ်ႈတဵမ်ထူၼ်ႈၵွၼ်ႇၼေႃႈ။ ႁႂ်ႈၵုၵ်ႉၵုၵ်ႉၵၵ်ႉၵၵ်ႉဢေႈ။ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈမီးၵူၼ်းႁဵတ်းႁႂ်ႈႁဵတ်း ၶဵၼ်ႁႂ်ႈႁဵတ်းၵူၺ်းၶႃႈၼႆႉၼေႃႈ။ ပေႃးဝႃႈၼွင်ႉယိင်းၼွင်ႉၸၢႆးၶဝ်ၸဝ်ႈ ၶဝ်ၵတ်ႉၶႅၼ်ႇၼႆႉ မႃးပုတ်ႈတီႈယူႇႁဝ်းၼႆႉ ၼိုင်ႈၶႅၼ်းတေၶိုၼ်ႈယႂ်ႇမႂ်ႇသုင်ႁႂ်ႈၼႆႉ ႁဝ်းၼႆႉႁဵတ်းသင်ၼႆ မၼ်းမီးၽႂ်ႁဵတ်းႁႂ်ႈႁဵတ်းသင် ၶဵၼ်ႁႂ်ႈႁဵတ်းၵူၺ်းဢေႃႈၼေႃႈ။ မႃး ပီႈၸၢႆးမွၼ်းၶမ်း တႅမ်ႈၼႆႉၶႃႈ ဢင်းၵိတ်ႉထႅဝ်ၼႆႉ ၶႃႈဢမ်ႇတႅမ်ႈလႆႈၵွၼ်ႇၼေႃႈ တေႃႈလဵဝ်။ ႁဝ်းၶႂ်ႈဝႃႈၼႆႉ တေႃႇၶႃႈ တေႃႇၸၼ်ႉၶႃႈထၢၼ်ႇၼႆႉၵူၺ်းၼႆႉ ၶႃႈတင်းႁဵတ်းၵၢၼ်ၸၼ်ႉၵမ်ႇၽႃႇလႆႈၼႃႇ ၸႂ်ႈၼေႃႈ။ ၼႆႉ ၸၼ်ႉၶႃႈၼႆႉ ၶႃႈ ဢင်းၵိတ်ႉၵေႃႈ ၶႃႈဢမ်ႇပေႉလီလီ ၵႂၢမ်းဢင်းၵိတ်ႉၵေႃႈ ႁႂ်ႈလၢတ်ႈလႆႈ ၵုၵ်ႉၵုၵ်ႉၵၵ်ႉၵၵ်ႉၵူၺ်း ၸႂ်ႈၶႃႈၼေႃႈ။ တေႃႇၸၼ်ႉၸိူင်ႉၶႃႈၼႆႉ တင်းႁဵတ်းၵၢၼ်လႆႈထိုင်ၸၼ်ႉၵမ်ႇၽႃႇၼႆႉ ပေႃးဝႃႈၸဝ်ႈၶဝ် ၼွင်ႉယိင်းၼွင်ႉၸၢႆးၶဝ် မေႃလိၵ်ႈဢင်းၵိတ်ႉလီလီၼႆႉ ပေႃးၶႃႈယၢင်ႈ 10 ယၢင်ႈၼႆ သူလူဝ်ႇယၢင်ႈၼိုင်ႈယၢင်ႈၵူၺ်း။ ႁဝ်းၵၢၼ်ႁဝ်းတေဝႆးထၢၼ်ႇၼၼ်ႉၼေႃႈ။ ၸင်ႇဝႃႈ ပေႃးႁဝ်း မဵဝ်းႁဝ်းလူဝ်ႇလႆႈႁဵတ်း 10 လိူၼ်ၼႆ သူလႆႈလူဝ်ႇႁဵတ်းမွၵ်ႈ 1 ဝူင်ႈၵေႃႈ မၼ်းတေယဝ်ႉၵႂႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ ဢဵၼ်ႁႅင်းႁဝ်းၶႃႈၼႆႉ human resource ႁဝ်းၶႃႈၼေႃႈ ဢဵၼ်ႁႅင်းပိုၼ်ႉထၢၼ်ၵူၼ်းႁဝ်းၶႃႈၼႆႉ တေႃႈလဵဝ်မၼ်းလူဝ်ႇတႄႉတႄႉၵေႃႈ ၵူၼ်းမေႃပိၺ်ႇၺႃႇၼႆႉ ၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈ ၶႃႈၶႂ်ႈမႃးသိုပ်ႇမိုတ်ႈၼႄ ပရေႃးၵျႅၵ်ႉ ဢၼ်ႁဝ်းႁဵတ်းၼႆႉ မၼ်းမီးၽွၼ်းလီဢီႈသင်ၼေႃႈ။ ႁဝ်းႁဵတ်းၵွပ်ႈပိူဝ်ႈသင်လႄႈ ႁဝ်းတေလႆႈသိုပ်ႇႁဵတ်းၵႂႃႇ။ ၶႃႈၶဝ်တေၵေႃႈယႂ်ႇမႃးတိၵ်းတိၵ်းဢႃႈၼေႃႈ၊ ဢႃႇယုၵေႃႈတေယႂ်ႇမႃးတိၵ်းတိၵ်းဢႃႈၼေႃႈ၊ ပၢႆးယူႇလီၵေႃႈတေယုပ်ႈယွမ်းမႃးတိၵ်းတိၵ်းဢႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဵတ်းသင် လူဝ်ႇဢၼ်တႅၼ်းတၢင်တီႈယူႇၶႃႈၽေးၶဝ် ၸႂ်ႈၶႃႈၼေႃႈ။ ဢၼ်ၶႃႈႁဝ်းၶဝ်ႁဵတ်းတေႃႈလဵဝ်ၼႆႉ ၸဝ်ႈၶဝ် ၼွင်ႉယိင်းၼွင်ႉၸၢႆးၶဝ် ႁဵတ်းလႆႈၵူႈၵေႃႉ ၶႃႈယုမ်ႇယမ်ႁူဝ်ပၢၵ်ႇတဵမ်ဝႆႉၼႆႉ ပႆႇႁူႉလွင်ႈမၼ်းၵူၺ်း ၸႂ်ႈၼေႃႈ၊ ပႆႇႁူႉလွင်ႈမၼ်းၵူၺ်း။ သင်ၸိူဝ်ႉဝႃႈ ႁူႉမႃးၼႆ ၵၢၼ်ၸိူဝ်းၼႆႉၵေႃႈ ႁဵတ်းလႆႈယူႇလူးၼႆ သူတေႁၼ်ၸိူင်ႉၼၼ်ၼေႃႈ။ မၼ်းငၢႆႈငၢႆႈၵူၺ်း။ ႁဝ်းၵေႃႈ မၢင်ပွၵ်ႈမႃးၸိူင်ႉႁဝ်းဝႃႈၼႃႇ ငၢႆႈသေတႃႉၵေႃႈ ၵွပ်ႈပိူဝ်ႈႁဝ်းဢမ်ႇႁူႉၼႆ ႁဝ်းလႆႈၶၢမ်ႇမႃး ႁဝ်းလႆႈႁိုင်မႃးပဵၼ် 10 ပီဢႃႈ ၵွပ်ႈပိူဝ်ႈႁဝ်းဢမ်ႇႁူႉႁႂ်ႈႁဵတ်း ၸႂ်ႈၶႃႈၼေႃႈ။ ႁဝ်းဢမ်ႇႁူႉႁႂ်ႈႁဵတ်းႁႄ ႁဝ်းႁဵတ်းလွင်ႈဢမ်ႇမႅၼ်ႈလွင်ႈမႅၼ်ႈတၢင်းမၼ်းႁႄ ႁဝ်းဢမ်ႇႁူႉပၵ်းပိူင်ပိူၼ်ႈႁႄ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈ ပေႃးႁဝ်းတေႁဵတ်း ႁဝ်းလူဝ်ႇႁူႉပၵ်းပိူင်ပိူၼ်ႈ။ ပၵ်းပိူင်ၼႂ်းၸၼ်ႉလုမ်ႈၾႃႉၼႆႉ ပိူၼ်ႈႁိုဝ်ႁိုဝ် ပိူၼ်ႈႁိုဝ် တမ်းဝၢင်းဝႆႉ ႁဝ်းတေလႆႈၸွမ်းဢီႈသင် ႁဝ်းတေလႆႈၸွမ်း ပၵ်းပိူင်ပိူၼ်ႈၸိူင်ႉႁိုဝ် ၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈႁဵတ်းသင် ႁဝ်းၶႂ်ႈၽိုတ်ႉ ႁႂ်ႈၶဝ်ႈၼႂ်းၸၼ်ႉလုမ်ႈၾႃႉၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းလူဝ်ႇၸွမ်းလႆႈပၵ်းပိူင်ပိူၼ်ႈၶႃႈၼႃႇ ၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉဝႃႈ တီႈၼႆႈၼႆႉ ဢၼ်ၶႃႈတေလဵဝ် ၶႃႈၶဝ်ႈၼႂ်း ဢိၼ်ႇထရူဝ်ႇမၼ်း လွင်ႈဝႃႈၸုမ်းႁဝ်းႁဵတ်းသင် ႁိုဝ်တေမႃးယွၼ်ႉပိူဝ်ႈသင် ဢၼ်ႁဝ်းၶႃႈႁဵတ်းယူႇၼႆႉ ပဵၼ်ယွၼ်ႉပိူဝ်ႈသင် ဢၼ်မိူဝ်းၼႃႈႁဝ်းတေသိုပ်ႇႁဵတ်းၼႆႉ မီးၵၢၼ်သင် ပိူဝ်ႈယဝ်ႉ ၼိုင်ႈၵေႃႉၼိုင်ႈၵေႃႉၼႆႉ ႁဝ်းတေႁဵတ်းသင်လႆႈ တေၶဝ်ႈႁူမ်ႈၸွမ်းလႆႈဢီႈသင် တေႃႈလဵဝ် မိူၼ်ၸိူင်ႉတေႃႈလဵဝ် ၵူၼ်းမီး 200 ၼႆၶႃႈလႄႈ ႁူဝ်ၵူၼ်း 200 ဢၼ်ဝႃႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ ၶဝ်ႈၸႂ်လွင်ႈၶဝ်ႈၸၢင်ႈလႅင် ၸွင်ႇလႆႈမိူၼ်ၵၼ်ၶႃႈ။ ဢေႃႈ ပေႃးၼႆ ပေႃးဝႃႈၼိုင်ႈ ပေႃးဝႃႈႁဝ်း 200 ၼႆႉ ႁဝ်းၶဝ်ႈၸႂ်လွင်ႈတၢင်း 200 မိူၼ်ၵၼ်ၼႆ ၶေႃႈမုၼ်းႁဝ်းလႆႈ 200 မဵဝ်းဢေႃႈၶႃႈလူး။ ၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၶႃႈၼႃႇ ၼေႃႈ ဝႃႈၶေႃႈမုၼ်းဢၼ်ၼၼ်ႉ မၼ်းလမ်ႇလွင်ႈၸိူင်ႉႁိုဝ်ၼႆ ၶႃႈတေသပ်းလႅင်းၼႄ။ ဢၼ်ၼၼ်ႉလႄႈ မၼ်းပဵၼ် ဢၼ်ႁၼ်ယူႇၼၼ်ႉလႄႈ မၼ်းပဵၼ်ဢီႈသင်ၼႆ Wikimedia Foundation ၼႆႉ ၶဝ်ပဵၼ်ၸုမ်း ၼေႃႈ ၸုမ်းဢမ်ႇဢဝ်ၼမ်ႉမျၢတ်ႈၼမ်ႉတွၼ်း ဢၼ်ဢဝ်ပၢႆးႁူႉပၢႆးႁၼ်ၼႆႉ ႁဵတ်းသင် ပိုၼ်ၽႄႈပၼ်တင်းၵူၼ်းတင်းၵမ်ႇၽႃႇ။ ၵွပ်ႈပိူဝ်ႈၼၼ် ပိူဝ်ႈႁဝ်းႁႃလွင်ႈၶေႃႈမုၼ်းၼိုင်ႈဢၼ် ၸွင်ႇယၢမ်ႈႁႃ ၼႂ်းၾူၼ်းဢႃႈ ၼႂ်းၶွမ်း ၸွင်ႇယၢမ်ႈႁႃၶေႃႈမုၼ်း ႁဵတ်းႁိုဝ်ႁႃၶႃႈ ႁႃၼၼ်ႉလႄႈ ႁႃ ႁႃၼၼ်ႉလႄႈ ၼႃႇ ဝႆႉၵွၼ်ႇၼႆႉ ႁဝ်းႁႃၼႂ်းၵူႇၵိူဝ်ႇၼႆႉလႄႈ ႁူႉၵူႇၵိူဝ်ႇလႄႈ ပေႃးႁႃၵူႇၵိူဝ်ႇၼႆႉ မိူၼ်ၼင်ႇႁဝ်းႁႃလွင်ႈၵူၼ်းၼိုင်ႈၵေႃႉ ၵူၼ်းဢၼ်ၸိုဝ်ႈသဵင်ယႂ်ႇ ႁဝ်းၼႆႉ ၶႃႈဝေးတေလၢတ်ႈၼႆႉ ႁဝ်းၼႆႉ ဢိုဝ်ႈဢႃႈငိူဝ်ႈငႃႈမႃးထၢၼ်ႇႁိုဝ်ၼႆႉ ႁဝ်း ၶႃႈဝေးတေလၢတ်ႈၼႆႉ ႁဝ်းၵႂႃႇၶိုၼ်ႈ ဢီႈသင် ႁဝ်းယဝ်ႉၸၼ်ႉ 10 မိူဝ်ႈပီ 2001 ၼၼ်ႉၼႃႇ ႁဝ်းယဝ်ႉၸၼ်ႉ 10 မိူဝ်ႈပီၼၼ်ႉၼႃႇ ယဝ်ႉၵႂႃႇၶိုၼ်ႈၸၼ်ႉၸွမ် မိူဝ်ႈၽွင်းၼၼ်ႉ ဢမၢတ်ႈႁဝ်းႁႄႉၼႆႉ ႁဝ်းၶိုၼ်ႈလႆႈဢီႈသင်ၼႆႉ ႁဝ်းၶိုၼ်ႈလႆႈၸၼ်ႉၸွမ်ၶွမ်ႇပိဝ်ႇတႃႇ တီႈမိူင်းမၢၼ်ႈၼႆႉၼေႃႈ။ ၵွပ်ႈၼၼ်ၼႆႉၶႃႈမႄႈ ၵႂႃႇႁႂ်ႈႁမ်ႉ မိူဝ်ႈၽွင်းယၢမ်းၼၼ်ႉၼႆႉ တီႈမၼ်းတလေးၼႆႉ တိုၵ်ႉႁႃပိုတ်ႇ ပႆႇမီးၸၼ်ႉၸွမ် တိုၵ်ႉပဵၼ်ၵေႃႉလဵၵ်ႉၵူၺ်း ၶွမ်ႇပိဝ်ႇတႃႇၵေႃႉလဵၵ်ႉၼႆႉ ဢသူဝ်းယႃႉၶွမ်ႇပိဝ်ႇတႃႇၵေႃႉလဵၵ်ႉၼႆႉ GCC ၼႆႉ ၵႂႃႇၶိုၼ်ႈၼၼ်ႉ မိူဝ်ႈႁဝ်းယဝ်ႉၸၼ်ႉ 10 ၼႆႉ ႁဝ်းဝႃႈ တေလႆႈၶိုၼ်ႈၸၼ်ႉၸွမ်မၼ်းဢေႃႈ ပဵၼ်ၼႆ ႁဝ်းယၢမ်ႈႁၼ်ၼႂ်းငဝ်းတူင်ႉဢႃႈၼႃႇ။ ၽိူဝ်ႇၵႂႃႇတူၺ်း GCC ၼႆႉ ၵွပ်ႉဝႃႇမႅၼ်ႉ ၶွမ်ႇပိဝ်ႇတႃႇၵေႃႉလဵၵ်ႉၼႆႉ ႁဝ်းႁမ်ႉယူႇတီႈမၼ်းတလေး ႁမ်ႉတေလႆႈၶိုၼ်ႈတၢင်းသဵၼ်ႈၵၢႆႇပုၼ်ႉၼႃႇ ၵႆမၼ်းတလေးပဵၼ် 50 လၵ်းၼႃႇ။ ပေႃးယဝ်ႉလုၵ်ႉၼိူဝ်သဵၼ်ႈတၢင်းလူင်ၼႆႉ ၶိုၼ်းၶဝ်ႈၵႂႃႇၼႂ်းထိူၼ်ႇၼႃႇ ၼေႃႈ ပဵၼ်တၢင်းလိၼ်လူင်။ ၽိူဝ်ႇၵႂႃႇၽႅဝ်တီႈၵျွင်းၵေႃႈ ၵႂႃႇႁၼ်ဢီႈသင်ၼႆ ၵႂႃႇႁၼ်သုမ်ႉဢွပ်းဢွၼ်ႇၼႃႇ သုမ်ႉဢွပ်းဢွၼ်ႇ သီႇႁႃႈသုမ်ႉ မၼ်းပဵၼ်ပီၼၼ်ႉ တိုၵ်ႉႁႃပိုတ်ႇပီၼၼ်ႉၼႆ ၶွမ်ႇပိဝ်ႇတႃႇၵေႃႉလဵၵ်ႉ ဢၼ်ဝႃႈၼၼ်ႉ တီႈမၼ်းတလေးၼႆႉ ၵႂႃႇႁၼ်ဢၼ်ၼၼ်ႉၼႆႉ မီးၸႂ်ၶႂ်ႈၶိုၼ်ႈၼေႃႈၶႃႈၼေႃႈ မီးၸႂ်ၶႂ်ႈၶိုၼ်ႈၼႆ ၵႂႃႇဢၢပ်ႈၵျွင်းၼႆ ထႅင်ႈပီမႃးၵေႃႈတူၵ်းႁႄ ၵႂႃႇၶိုၼ်ႈၼႂ်းဝၼ်းၶႃႈလူး ၵႂႃႇဢၢပ်ႈၵူၺ်း ၵႂႃႇၶိုၼ်ႈ ယဝ်ႉထႅင်ႈပီၵေႃႈတူၵ်းဢႃႈ ၶိုၼ်းမႃးဢၢပ်ႈထႅင်ႈၵမ်းႁႄ ႁဵတ်းၼၼ်ၼႆ 3 ပီဢေႃႈ။ ပေႃး 3 ပီတႄႉ ဢမ်ႇသိုပ်ႇယူႇလႄႈၶႃႈ လႆႈဢွၵ်ႇၵျွင်းဢႃႈလႄႈ ပိူၼ်ႈတေထူၵ်းႁဝ်းလႄႈ ၸူဝ်ႈပိူၼ်ႈပႆႇထူၵ်းႁဝ်းၼႆ ႁဝ်းႁဵတ်းၼႆ ႁဝ်းဢွၵ်ႇပႅတ်ႈတၢင်းၼႃႇ။ မၼ်းမိူၼ်ၵၼ်ၵၼ်ၼႃႇၼေႃႈ။ ပိူၼ်ႈ ႁဝ်းၽိတ်းပၵ်းပိူင်ပိူၼ်ႈၼႆ ပိူၼ်ႈတေလိုပ်ႈႁဝ်းဢွၵ်ႇ ၸူဝ်ႈပိူၼ်ႈပႆႇလိုပ်ႈႁဝ်းဢွၵ်ႇၼႆ ႁဝ်းႁဵတ်းသင် ၵေႃႈဢမ်ႇၶႂ်ႈၶိုၼ်ႈၵျွင်းသူလႄႈ ၵေႃႈလႆႈဢွၵ်ႇဢႃႈၼႃႇ။ ႁဵတ်းၼႆ ဢီႈသင် ပႃႇမွၵ်ႉၶၶဝ် လူင်းလၢႆးမိုဝ်းမႃး ဢၢႆႈလွၼ်ႉၵျွင်းၵေႃႉၼႆႉ ယွၼ်ႉပိူဝ်ႈၵၢင်ၸႂ်မၼ်းၶႂ်ႈဢွၵ်ႇလႄႈ မၼ်းဢွၵ်ႇၵႂႃႇၼႆ ႁဝ်းလႆႈလိၵ်ႈၼၼ်ႉမႃးၶႃႈၼႃႇ။ ၸွင်းထူတ်ႉလမၢတ်ႈၼႆၶႃႈၼေႃႈ၊ မၼ်းၸႂ်ႈၸွင်းထူတ်ႉလမၢတ်ႈၶႃႈလႄႈၼေႃႈ၊ မၼ်းၸႂ်ႈၸွင်းထူတ်ႉလမၢတ်ႈ ႁဝ်းၶႂ်ႈဝႃႈၸိူင်ႉၼၼ်လႄႈ ၼေႃႈ။ ႁဵတ်းၼၼ်ၼႆ ၶႃႈမႃးၸွႆးဢီႈသင်ၼႆ ၶႃႈမႃးၸွႆး ဢီႈသင်ၼေႃႈ ပဵၼ်ပရူဝ်ႇၵရႅမ်ႇ ဢၼ်တီႈၵျွင်းမႅၼ်ႇၶျႅတ်ႉသတႃႇ တီႈဢင်းၵိတ်ႉၼႆႉၶႃႈၼႃႇ။ ၶႃႈမႃးၶိုၼ်ႈ မၼ်းပဵၼ်ၵပ်းၵၢႆႇလူၺ်ႈၶွမ်ႇပိဝ်ႇတႃႇၵေႃႈၼေႃႈ ၵပ်းၵၢႆႇလူၺ်ႈၶွမ်ႇပိဝ်ႇတႃႇ ပိတ်ႉသၼႅတ်ႉ ႁဵတ်းၼႆၵေႃႈ ၶႃႈမႃးၸွႆးၵၼ်မႃး။ ၶႃႈၶႂ်ႈလၢတ်ႈၼႄလွင်ႈဝႃႈ ႁဝ်းဢိုဝ်ႈဢႃႈ ၶိုင်ႁိုဝ် ႁဝ်းဢမ်ႇမီးၼေႃးလဵတ်ႉသင် ႁဝ်းဢမ်ႇမီး ဢႅတ်ႉၸူႇၶေးသျိၼ်း မိူဝ်ႈၵေႃႉလဵၵ်ႉလဵၵ်ႉၼႆႉ ႁဝ်းဢမ်ႇလတ်းၽၢၼ်ႇမႃး ႁဝ်းဢမ်ႇမီးတၢင်းႁူႉသင် မိူဝ်ႈပၢၼ်ႁဝ်းၼႆႉ ဢမ်ႇမီးသင်ၶႃႈလူး ၼေႃႈ။ ဢမ်ႇမီးသင် တိုၼ်းဝႃႈဢမ်ႇမီးသင်ဝႃႈ ဢမ်ႇမီးသင်ဢႃႈ မီးလိူဝ်သေဝႃႈ မီးယုပ်ႈမိၼ်ႇတၼ်ႇၸႃႇ မီးလဵဝ်ၵူၺ်းၶႃႈလႄႈ ၾူၼ်းၵေႃႈဢမ်ႇမီးၶႃႈလႄႈ မိူဝ်ႈၼၼ်ႉ ဢမ်ႇမီးသင် ဢမ်ႇႁူႉဝႃႈတေလႆႈလဵပ်ႈႁဵတ်းသင်ၵေႃႈဢမ်ႇႁူႉ ၵမ်းၼႆႉ ၵိုင်ႇၵၢင်ႇႁႂ်ႈၵႂႃႇၶိုၼ်ႈဢီႈသင် international school ၼႆႉ ၵႂႃႇၶိုၼ်ႈ international program ၼေႃႈ ၵႂႃႇၶိုၼ်ႈၵမ်းၼႆႉ NCC ၼႆႉ ၼေႃႈ ၼၼ်ႉၵေႃႈၶိုၼ်းပဵၼ် National Computer College ၵေႃႈ ၼေႃႈ မၼ်းမီးတီႈ Manchester ၶိုၼ်ႈၼၼ်ႉၵမ်းၼႆႉ ပိူၼ်ႈပၼ်ဢီႈသင်ၼႆ ပိူၼ်ႈပၼ် assignment မႃးၵမ်းၼႆႉၼေႃႈ တေလႆႈတႅမ်ႈ assignment လႆႈတႅမ်ႈၶႃႈ တီႈၼႆႈ assignment essay ၶဝ်ၸိူဝ်းၼႆႉ လႆႈတႅမ်ႈမႃး ပိူၼ်ႈပၼ်မႃးႁူဝ်ၶေႃႈၵမ်းၼႆႉ ပီႇတူဝ်ႇပဵၼ်ႇ ပီႇတူဝ်ႇပဵၼ်ႇၼႆႉ ႁူႉဝႃႈ ပီႇတူဝ်ႇပဵၼ်ႇ ႁဝ်းၵေႃႈဢမ်ႇႁူႉၶႃႈ ပီႇတူဝ်ႇပဵၼ်ႇၼၼ်ႉဝႃႈၼႆႉ မၼ်းပဵၼ်ၶိူင်ႈၶူဝ်းႁႃႉၼႆၶႃႈၼေႃႈ၊ ပဵၼ်ပီႇယူဝ်ႇႁႃႉၼႆၶႃႈၼေႃႈ၊ ႁဝ်းတေလႆႈတႅမ်ႈႁူဝ်ၶေႃႈၼႃႇ။ ၶဝ်ပၼ်မႃး မႃးၶႂ်ႈ မႃးပၼ်မႃးႁူဝ်ၶေႃႈသွင်သၢမ်ဢၼ် မႃးတႅမ်ႈ ဢသၢႆႇမႅၼ်ႉမႃး မႃးတႅမ်ႈဢီႈသင် ဢႅတ်ႉသေႇမႃးၼႆၶႃႈၼေႃႈ၊ ပၼ်ႁူဝ်ၶေႃႈမႃး ၸႂ်ႉတႅမ်ႈလွင်ႈၼၼ်ႉၼႃႇ ပၢႆႇဢူဝ်ႇၵရႅပ်ႉၾီႇၼၼ်ႉၼႃႇ။ မိူင်းၶဝ်ၼႆႉႁဵတ်းသင်ၼႆ ၶဝ်ၵေႃႈသွၼ်ပၼ်လၢႆးမၼ်းၵူၺ်းၶႃႈလႄႈၼေႃႈ။ ႁဝ်းဝႃႈၸိူင်ႉႁိုဝ်ၼႆ ၶႂ်ႈႁူႉသင် ၵႂႃႇတီႈလၢႆႇပရီႇဢႃႈ ႁႃၶေႃႈမုၼ်းမၼ်းၼႆႉ တႅမ်ႈလႄႈ ၶဝ်ပၼ်ႁႅင်းႁဵတ်းၼႆၵူၺ်း ၸႂ်ႈၼေႃႈ။ ပေႃးဝႃႈ တႅတ်ႉသ်ပုၵ်ႉ မီးဢၼ်ၼႆႉ မီးၶႃႈ၊ ပေႃးဝႃႈ လပ်းႁူလပ်းတႃႁေ ၵျၢၵ်ႈၸိူင်ႉၼႂ်းတႅတ်ႉသ်ပုၵ်ႉႁေ ၵႂႃႇတွပ်ႇႁေ ပေႃးဝႃႈ မၼ်းမိူၼ်ၵၼ်တင်းတႅတ်ႉသ်ပုၵ်ႉၼႆ ႁဵတ်းသင်ၼႆ ဢမၢတ်ႈႁဝ်းၼႆႉ ယွမ်းၵႂႃႇ ယွမ်းၵႂႃႇ တိၵ်းတိၵ်းဢႃႈ။ မၼ်းပွင်ႇဝႃႈ မီး ၶရီႇဢေးသျိၼ်း ဢၢႆႇတီႇယႃႇ လပ်းႁူလပ်းတႃ ၵျၢၵ်ႈလိၵ်ႈႁေ မႃးတွပ်ႇၵူၺ်းၼႆ မႂ်းတွပ်ႇၽိတ်းႁေတူဝ်ၵေႃႈ မၼ်းလႆႈဢမၢတ်ႈ။ ၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈၼႆ ၶဝ်ၶႂ်ႈမီးဢီႈသင် creation thinking ၼေႃႈ၊ ၶႂ်ႈမေႃဝူၼ်ႉ ၶႂ်ႈမေႃၶူင်သၢင်ႈၼႆၼေႃႈ။ ၶဝ်ၵေႃႈပၼ်ႁူဝ်ၶေႃႈမႃးၼႆ တူဝ်ဢၼ်ၶဝ်ပၼ်မႃးၼၼ်ႉ ၶဝ်ပဵၼ်ဢီႈသင်ၵေႃႈ ႁဝ်းဢမ်ႇႁူႉ။ ႁဝ်းဢမ်ႇမီး ႁဝ်းၶႂ်ႈဝႃႈၼႆ ႁဝ်းဢမ်ႇမီးပိုၼ်ႉထၢၼ် education ထႅင်ႈၶႃႈၼႃႇ။ ပီႈတူဝ်ပဵၼ်ၼၼ်ႉဝႃႈၼႆ ပဵၼ် musician ၼႃႇ၊ ပဵၼ်ၵူၼ်းႁဵတ်းသင် ၵူၼ်းတႅမ်ႈၽဵင်းၵႂၢမ်း ၸိုဝ်ႈသဵင်ယႂ်ႇ ၼႂ်းၵမ်ႇၽႃႇၼႆႉ။ ၸဝ်ႈပီႈတူဝ်ပဵၼ် ၵႃႈမၼ်းၶႂ်ႈၸိုဝ်ႈသဵင်ယႂ်ႇ ႁဝ်းဢမ်ႇႁူႉၼႆၶႃႈၼႃႇ။ ႁဝ်းဝႃႈ lack of knowledge ၶႃႈၼႃႇ၊ ႁဝ်းၼႆႉဢမ်ႇမီးၼႃႇ။ မိူဝ်ႈပၢၼ်ႁဝ်းၼႆႉၼေႃႈ ဢမ်ႇမီး ဢမ်ႇတဝ်ႈ ဢမ်ႇယိုၼ်းထိုင်လႆႈႁင် knowledge ၼႆႉ ၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈၼႆ ႁဝ်းလတ်းၽၢၼ်ႇမႃးၸိူင်ႉၼႆ ဢၼ်ႁဝ်းလတ်းၽၢၼ်ႇမႃးၼႆႉ ႁဝ်းမၢႆဝႆႉ ထိုင် generation ထႅင်ႈဢၼ်မႃး ယႃႇပေႁႂ်ႈပဵၼ်လႆႈၸိူင်ႉ ယႃႇပေႁႂ်ႈလႆႈပဵၼ်ၸိူင်ႉၼႆ ၸႂ်ႈၶႃႈၼေႃႈ။ ၸဝ်ႈၵေႃႈ ပိူဝ်ႈၸိူင်ႉၼႆ ၸိူင်ႉၼၼ် တေလႆႈၸဝ်ႈၶဝ် ၼွင်ႉယိင်းၼွင်ႉၸၢႆးၶဝ်ၼႆႉ ႁဵတ်းသင်လႆႈ ယိုၼ်ႈမိုဝ်းထိုင်လႆႈဢႃႈ။ ႁဝ်းႁၼ်ဢီႈသင် ႁဝ်းႁၼ်ၶေႃႈၵႂၢမ်းၼိုင်ႈၶေႃႈ ႁဝ်းဢမ်ႇႁူႉၼႆ ၽုၺ်ႇ Chrome ၽုၺ်ႇ Google တႅၵ်ႉၼႆ ႁႃတူၺ်း မၼ်းတေႁဵတ်းသင်မႃး ၼႄမႃး။ မိူၼ်ၼင်ႇၶႃႈ မိူဝ်ႈၵႆႈၼႃႇ ပီႈတူဝ်ပဵၼ်ႁႃတူၺ်းဢႃႈၼႆ တေလုၵ်ႉတီႈၼႃႈလိၵ်ႈ Wikipedia ၼႆႉ ႁဵတ်းသင် ၼႄမႃးဢွၼ်တၢင်းသုတ်းဢႃႈ ၼႂ်း search engine ၼႆႉ ၼေႃႈ မၼ်းဢဝ်ဢီႈသင် priority မၼ်းဝႆႉတီႈဢီႈသင် Google Wikipedia ၼႆႉ တၢင်း လွင်ႈတၢင်းမၼ်းၵေႃႈ မီးၼႂ်းၼႆႉၵမ်ႈၼမ်ဢႃႈ။ ပေႃးႁႃၼိုင်ႈလွင်ႈ ၼိုင်ႈလွင်ႈ ၼိုင်ႈလွင်ႈၼႆႉၼႆ ၼႂ်း search engine မၼ်းၼၼ်ႉတူၺ်း ဢၼ်မႃးၼႄဢွၼ်တၢင်းသုတ်းၼႆႉ ပဵၼ် Wikipedia ဢွၼ်တၢင်းဢႃႈ။ ႁႃတူၺ်း Trump Donald Trump ၼႆႉၵေႃႈ မၼ်းတေဢဝ်ႁၢင်ႈမၼ်းၼႆႉ တၢင်းၸဵင်ၼႆႉ တေမႃးၼႄ ဝႃႈတုၵ်ႉဝႃႈတူၺ်းၼႆႉ ပဵၼ် Wikipedia လုၵ်ႉတီႈလႂ်မႃး လုၵ်ႉတီႈ Wikipedia မႃးတိၵ်းတိၵ်းဢႃႈ။ ပေႃးႁႃၶေႃႈမုၼ်းၼႂ်း internet ၼႆႉ ဢၼ်မႃးၼႄတၢင်းၼိူဝ်ဢွၼ်တၢင်းသုတ်းၼႆႉ ပဵၼ်တီႈလႂ် လုၵ်ႉတီႈ Wikipedia မႃးၶႃႈ။ သင်ဝႃႈ ဢမ်ႇမီးတီႈ Wikipedia မၼ်းၸင်ႇၵွႆႈမႃးထႅင်ႈၸၼ်ႉၼႆၼႆႉ တႄႉဝႃႈ ၶေႃႈမုၼ်းၵမ်ႈၼမ်ၼႆႉ မၼ်းလုၵ်ႉတီႈလႂ်မႃးၼႆ မီးၼႂ်း Wikipedia မူတ်း။ ပဵင်းၼင်ႇဢၼ်ႁဝ်းဝူၼ်ႉလႆႈ ဢၼ်ႁဝ်းၶႂ်ႈႁူႉၼၼ်ႉ လွင်ႈ knowledge မိူၼ်ၼင်ႇၵပ်းၵၢႆႇလိၵ်ႈ ဢၼ်ၸဝ်ႈၶဝ်ပၼ် assignment ဝႃႈ essay ဝႃႈ ၶေႃႈၵႂၢမ်းဢင်းၵိတ်ႉၼိုင်ႈၶေႃႈဝႃႈ ႁဝ်းၶႂ်ႈႁူႉလွင်ႈမၼ်းၼႆ ႁဝ်းႁႃၼႆ မီးၼႂ်းၼႆႉမူတ်းဢႃႈ။ မၼ်းလမ်ႇလွင်ႈႁၼ်ၼၼ်ႉၼေႃႈ။ တွၼ်ႈတႃႇႁဝ်းႁဵတ်း ၸိူဝ်းႁဝ်းႁဵတ်းၵၢၼ် academic ၼႆႉၶႃႈၵႂႃႇ တွၼ်ႈတႃႇၵေႃႉႁဝ်းႁဵတ်း တူၺ်းၶႃႈ လွၼ်ႉလုၵ်ႈႁဵၼ်း ဢၼ်ၸိူဝ်းဝႃႈ ၶိုၼ်ႈၼွၵ်ႈမိူင်းၸိူဝ်းၼၼ်ႉၼႆ ဢမ်ႇလႆႈၸႂ်ႉ Wiki ၼႆႉ မၼ်းမီးႁဵတ်းၵေႃႈ ႁဵတ်းၼႆ ပိူၼ်ႈႁႃ ပိူၼ်ႈပၼ် assignment ၶႃႈၼႃႇ ႁဝ်းပိူၼ်ႈပၼ်ဝႃႈ ၵႂႃႇႁဵတ်းလွင်ႈၼႆႉၼႆၵေႃႈမႅၼ်ႈ မိူၼ်ၼင်ႇၶႃႈႁဝ်းဝႃႈၼႃႇ မိူၼ်ၼင်ႇ ပၢင်တၢႆး ႁူႉၶႃႈ ပၢင်တၢႆး မီးလၢႆမဵဝ်း ပၢင်တၢႆးမဵဝ်းလႂ်ႁႃႉ မီးတီႈမိူင်းလႂ် ဢူဝ်ႈ ဢမ်ႇႁူႉ ဢၼ်ႁဝ်းယၢမ်ႈႁၼ်ၼႆႉ ပၢင်တၢႆးဢၼ်ၶၢဝ် ဢၢႆႈတႃလႅင်လႅင်ႁေ ပေႃးပၢင်တၢႆးထိူၼ်ႇၼႆၵေႃႈ မၢင်ၸိူဝ်းမႃး တေပဵၼ်ဢၼ်မူၼ်ႇၼႆ ဢၼ်လမ်မႃးၸိူဝ်းၼႆႉ ဢမ်ႇႁူႉဝႃႈၼႆ ႁူႉဝႃႈၼႆ ဢမ်ႇႁူႉ ၶႃႈၶႂ်ႈဝႃႈ ၶႃႈၶႂ်ႈဝႃႈၼႆႉ ၵေႃႈၼၼ်ႉဝႃႈ တီႈၼၼ်ႈၼႆႉ ပိူၼ်ႈပၼ် assignment ၼေႃႈ ပိူၼ်ႈႁႂ်ႈပိူၼ်ႈၽိုၵ်း တႄႇမိူဝ်ႈလႂ် တႄႇမိူဝ်ႈပဵၼ်ဢီႈသင် elementary ၼၼ်ႉ တႄႇမိူဝ်ႈၸၼ်ႉဢွၼ်ႇၼၼ်ႉၼႃႇ ၼေႃႈ ၸၼ်ႉဢွၼ်ႇ ပီ 1 ပီ 2 ၼႆႉ ပိူၼ်ႈၽိုၵ်းၵၼ်ၼေႃႈ ႁႃမႃးလႄႈ ၼေႃႈ ပိူၼ်ႈပၼ်မႃး တႅမ်ႈမႃးလွင်ႈပၢင်တၢႆးလူး ၼေႃႈ ပိူၼ်ႈၼႆႉ လွၼ်ႉၼႃႇ တေႁိုဝ်မေႃႁႃ မၼ်းၵႂႃႇလၢတ်ႈဢူႈမႄႈၶဝ်ၵေႃႈမႄႈ တေလႆႈတႅမ်ႈလွင်ႈပၢင်တၢႆးဝႃႈ ၶႂ်ႈလႆႈ လွၼ်ႉၼႃႇ ပိူၼ်ႈဢမ်ႇႁူႉ ထၢမ်ဢူႈမႄႈၵေႃႈမႄႈ ဢူႈမႄႈ ပၢင်တၢႆးမီးလၢႆမဵဝ်း ၶဝ်ၵေႃႈဢမ်ႇႁူႉ ပိူၼ်ႈၼႆႉ ၶဝ်ၵေႃႈလႆႈၶိုၼ်းႁဵတ်းသင် ႁႃ ပိူၼ်ႈၼႆႉ species ပၢင်တၢႆးၼႆႉ ၶိူဝ်းမၼ်းဝႃႈႁိုဝ် ၸႂ်ႈဢႃႈ မိူၼ်ၼင်ႇၶဝ်ဝႃႈၼႃႇ မႃ ႁဝ်းဢမ်ႇႁူႉဝႃႈမႃ ၶိူဝ်းမႃမီးလၢႆမဵဝ်း ၼႆၶႃႈၼႃႇ ၶႃႈၼေႃႈ တေႃႇတႆးႁဝ်းမီးလၢႆမဵဝ်း မၢင်ၸိူဝ်းဢမ်ႇႁူႉၶႃႈၼႃႇၼႆႉ မီးႁူႉၶႃႈ တႆးမီးလၢႆမဵဝ်း ႁူႉတႄႉတႄႉၼႆႉ ႁူႉလူဝ်ႇလူဝ်ႇ ႁူႉလူဝ်ႇလူဝ်ႇၶႃႈလႄႈ ၸႂ်ႈၶႃႈ ပေႃးၶိုၼ်ႈမႃးတူၺ်းၼႆႉ မဵဝ်းၼႆႉ ၼမ်ၼႃႇၶႃႈၼႃႇ တႆးႁဝ်းမီးလၢႆမဵဝ်း ႁူႉလူဝ်ႇလူဝ်ႇ ႁူႉလူဝ်ႇၼေႃႈ မႃမီးလၢႆမဵဝ်း ႁူႉ ၼေႃႈ ႁဝ်းၶႂ်ႈမႃးၼႃႇ မႃတႆး မႃၸပၢၼ်ႇ ၸွင်ႇၼႆႉမိူၼ်ၵၼ် မိူၼ် မႃတႆး မႃၸပၢၼ်ႇၼႃႇ မီးႁၢင်ႈၽၢင်ၵူၺ်း မဵဝ်းမဵဝ်း ၼေႃႈ မၼ်းမိူၼ်ၵၼ် ၵွပ်ႈပိူဝ်ႈၸိူင်ႉၼၼ်ၼႃႇ ယႃႇပေဝႃႈ ဝူၼ်ႉထိုင်လိူၼ်ထိုင်လၢဝ်မိူၼ်ၵၼ်ၼႃႇ တေႃႇမႃမီးလၢႆမဵဝ်း ႁဝ်းဢမ်ႇႁူႉၵွၼ်ႇၼႃႇ တေႃႈလဵဝ် knowledge ႁဝ်းၶႃႈလႄႈ ၼေႃႈ မႃး ပေႃးမႃး ႁဝ်းၵႆႉဝူၼ်ႉၶၢမ်ႈပူၼ်ႉလိူၼ်ပူၼ်ႉလၢဝ်ဝႃႈ တီႈတႄႉမႃး ဢၼ်ႁဝ်းႁၼ်ယူႇၵူႈဝၼ်း ႁိမ်းႁွမ်းႁဝ်းၼႆႉ ႁဝ်းပႆႇႁူႉလီလီ ၸႂ်ႈၶႃႈၼေႃႈ။ ၶႃႈၶႂ်ႈဝႃႈၼႆႉ တီႈဢေႇသုၼ်ႇတႆး တႆးႁဝ်းမီးလၢႆမဵဝ်း ၵႂၢမ်းတႆးဢၼ်ဝႃႈ လုၵ်ႉတီႈလႂ်မႃး ၼေႃႈ language တေႃႈလဵဝ်ႁဝ်းသွၼ်ၼႃႇ language ႁဝ်းၸဝ်ႈၶဝ် ၽိုၵ်းပၼ်လိၵ်ႈဢင်းၵိတ်ႉ ၶႅမ်ႉႁႃႉ၊ လိၵ်ႈဢင်းၵိတ်ႉၼႆႉ ပဵၼ်သွင်ႇဢႃႈ၊ ပေႃးမေႃလိၵ်ႈဢင်းၵိတ်ႉၼႆႉ ၶႅၼ်းၼႃႇ။ ၵူၺ်းၵႃႈဝႃႈ မႂ်းၵႂႃႇၶိုၼ်ႈ ႁဝ်းမႃးၵတ်ႉၶႅၼ်ႇဢင်းၵိတ်ႉၼႃႇ ႁႂ်ႈ IELTS မႂ်း TOEFL မႂ်း ဢၼ်မၢၼ်ႈမၼ်းလႆႈၼမ်လူင်ၼႆ ၵႂႃႇၶိုၼ်ႈၸၼ်ႉၸွမ်ၼွၵ်ႈမိူင်း ၵမ်းၼႆႉတေထၢမ်မႂ်း မႂ်းႁူႉလွင်ႈ language သူၵႃႈႁိုဝ်ၼႆ မၼ်းဢမ်ႇၸၢင်ႈတွပ်ႇၼႆ လီဢၢႆပိူၼ်ႈၼေႃႈ။ ႁဝ်းလႆႈ ႁဝ်းဝႃႈ ႁဝ်းၶႅၼ်ႇဢင်းၵိတ်ႉၶႃႈၼေႃႈ၊ ဢဝ် TOEFL IELTS ႁဝ်း ဢၼ်မၢၼ်ႈႁဝ်းလႆႈ 7.8 ဝႃႈ 8.1 ဝႃႈ 0.5 ဝႃႈ ၸိူင်ႉၼႆၵေႃႈမႄႈ ပိူၼ်ႈၶိုၼ်းမႃးထၢမ်မႄႈ ၽႃႇသႃႇတႆးသူမႂ်းႁူႉဝႃႈၼႆ မႂ်းလႆႈတွပ်ႇၸိူင်ႉႁိုဝ်။ ပိူၼ်ႈထၢမ်ၶႃႈၼႃႇ ၼေႃႈ၊ ၵႃႇၶျႃႇၸဝ်ႈၵဝ်ႇ ၽိင်ႈထုင်းၸဝ်ႈၵဝ်ႇ ၵႂၢမ်းသူၼႆႉပဵၼ်ဢီႈသင်၊ သူပဵၼ်ၵူၼ်းၶိူဝ်းသင်၊ ၵူၼ်းၶိူဝ်းတႆးဢေႃႈ၊ တႆးသူလုၵ်ႉလႂ်မႃး ဢမ်ႇၸၢင်ႈတွပ်ႇ။ ၶေႃႈၵႂၢမ်းတႆး ၵႂၢမ်း family language family သူလုၵ်ႉတီႈလႂ်မႃး ဢမ်ႇၸၢင်ႈတွပ်ႇ။ ၵမ်းၼႆႉ ႁဝ်းမႃးထဵင်ၵၼ်ၼႃႇ ၵမ်းၼႆႉ မိူၼ်ၼင်ႇတႃႇလႄႈ ၸွင်ႇယၢမ်ႈယိၼ်းၼိူဝ်ဢွၼ်ႇလၢႆး ဢၼ်ပိူၼ်ႈထဵင်ၵၼ်ၼၼ်ႉဝႃႈ သႃႇၽေႇဝႃႈ သႃႇၽေႇဝႃႈၼၼ်ႉ ၶၢင်ႁႂ်ႈတႆးႁိမ်ၵၼ်ၼႃႇ သႃႇၼႆႉ ၶၢင်ၶဝ်ဝႃႈ ပဵၼ်တၢင်းၵိင်ၶၢင်ၶဝ်ဝႃႈ တႆးၵေႃႈပဵၼ်ၶွင်တႆးဝႃႈ။ ၼႆႉ ၶၢင်ႁႂ်ႈဝႃႈၼႆႉ ၵွပ်ႈပိူဝ်ႈႁဝ်း lack of knowledge ၼႆႉ ႁဝ်းဢမ်ႇမီးပိုၼ်ႉႁူႉ ၵဵဝ်ႇၵပ်းလူၺ်ႈလွင်ႈၽိင်ႈႁဝ်း ၵႂၢမ်းႁဝ်း ႁဝ်းဢမ်ႇမီးပိုၼ်ႉႁူႉ။ ႁဝ်းဝႃႈတႆး လႃႈ ၵႂၢမ်းတႆး မၼ်းၸႂ်ႈ မၼ်းၵႃႈတႆး ၵႂၢမ်းတႆး ဢၼ်ႁဝ်းလၢတ်ႈတေႃႈလဵဝ်ၵူၺ်းၶႃႈလႄႈ ငဝ်ႈမၼ်းလုၵ်ႉတီႈလႂ်မႃး၊ language မၼ်း family မၼ်းလုၵ်ႉတီႈလႂ် ၵိူတ်ႇဢွၵ်ႇပဵၼ်မႃး၊ family ၼႆႉ ပိူၼ်ႈၸႂ်ႉတီႈမိူင်းလႂ်လၢႆလၢႆ။ တီႈဢေႇသုတ်းမၼ်းၼႆႉ ႁဝ်းပႆႇလႅၼ်ႇၶႅၼ်ႇဢင်းၵိတ်ႉၵေႃႈ ၽႃႇသႃႇႁဝ်းၼႆႉ လုၵ်ႉတီႈလႂ်မႃး ႁဝ်းလူဝ်ႇမီး knowledge ဢၼ်ၼႆႉ။ တႄႉ ၶႃႈဝႃႈၼႆႉ ပႆႇလၢတ်ႈၵႆၵႆၶႃႈၼႃႇ၊ မႃမီးလၢႆမဵဝ်း ၸွင်ႇႁဝ်းယၢမ်ႈႁႃတူၺ်း။ ၼၼ်ႉၶႃႈၼႃႇ ဢမ်ႇၸႂ်ႈႁႃႉ။ ႁဝ်းၶႂ်ႈဝႃႈၼႆႉ ပေႃးၼႆ ၾူၼ်းဢၼ်ၸဝ်ႈၶဝ် ဢမ်ႇၸႂ်ႈၶႃႈ၊ ဢမ်ႇသီႇဝႃႈၾူၼ်း ပဵၼ်လၢႆးဢီႈသင် ယႃႇပေဝႃႈၶႃႈ တႄႇလီၼေႃႈ MPT ဢမ်ႇၸႂ်ႈ ဢမ်ႇၸႂ်ႈႁႃႉ။ ၼၼ်ႉလႄႈ ၶႃႈပႆႇၵေႃႈႁူႉလႄႈ ဢမ်ႇၸႂ်ႈႁႃႉ။ GSM ၼႆႉ ၸွင်ႇယၢမ်ႈယိၼ်း။ ဢၼ်ၸဝ်ႈၶဝ်လၢတ်ႈႁူႉတေႃႈလဵဝ်ၼႆႉၼႃႇ။ ၼႆႉၼႃႇ ႁဝ်းၶႂ်ႈဝႃႈၼႆႉ ၼေႃႈ GSM ဝႃႈႁင် CDMA ဝႃႈႁင် GSM ႁဝ်းၶႃႈမႆႈၶိုၼ်ႈမႃး မီးလႄႈၼႆလႃႇ 3G 4G 5G ၸိူဝ်းၼႆႉ မိူၼ်ၼင်ႇတေႃႈလဵဝ် မိူင်းၶႄႇ ဝႃႈႁႂ်ႈသဵင်ႈ 6G ဢႃႈ ႁဝ်းလႆႈ 5G ႁဝ်းလႆႈမႆႈလႆႈၸႂ်ႈ။ ပိူၼ်ႈဝႆးႁၼ်ၼႆဢႃႈ ပိူၼ်ႈၶိုၼ်ႈတၢင်းၼႃႈၼႆႉ ပိူၼ်ႈဝႆးႁၼ်ၼႆဢႃႈ။ ပေႃးဝႃႈ 5G မႃး ပဵၼ်ႁင်မႃးၼႆ တေႃႇၽႃႇတတ်းၼႂ်းႁူင်းယႃၼႆႉ တမ်ႉလူဝ်ႇဢီႈသင် တမ်ႉလူဝ်ႇၵူၼ်းဢႃႈ ပိူၼ်ႈတေဢဝ်ဢီႈသင်။ မေႃယႃမီးတီႈဝဵင်းၼိုင်ႈ ၵူၼ်းၽႃႇတတ်းမီးတီႈၼႆႈ မၼ်းတေလုၵ်ႉတၢင်းဝဵင်းပုၼ်ႉၼႆ ၽႃႇတတ်းတီႈၼႆႈ။ ပိူၼ်ႈၼႆႉ ပိူၼ်ႈၶိုၼ်ႈယႂ်ႇမႃးထၢၼ်ႈၼႆႉ ပိူၼ်ႈဝႆးမႃးထၢၼ်ႈၼႆႉ ၼေႃႈ။ မၼ်းမီး latency ၼေႃႈ မၼ်းၼႂ်းၵႄႈမၼ်းၼႆႉ မၼ်းၶၢတ်ႇၵၼ်ၵႂႃႇၼႃႇ ၼေႃႈ။ ႁဵတ်းသင်ၼႆ မေႃယႃတေယူႇတၢင်းပုၼ်ႉၼႆႉ ယိပ်းဢီႈသင် ယိပ်းၶိူင်ႈမၼ်းၼႆႉ ၵူၼ်းၽႃႇတတ်းၼႆႉ မၼ်းဢီႈသင် တႄႉတေၸႂ်ႉရူဝ်ႇပွတ်ႉတီႈၼႆႈ မၼ်းၵေႃႈတူၺ်းၼႂ်းဢီႈသင် ဢိၼ်ႇထႃႇၼႅတ်ႉ ႁႂ်ႈၽႃႇတတ်းႁဵတ်းၼႆၵူၺ်း။ မိူင်းပိူၼ်ႈပဵၼ်မႃးထၢၼ်ႈၼႆႉ ၼေႃႈ။ ပိူၼ်ႈထိုင်ထၢၼ်ႈၼႆႉ ႁဝ်းတေႁွတ်ႈဝႆႉ GSM ႁဝ်းတေပႆႇႁူႉ ၼေႃႈ။ 3G ပႆႇႁူႉ 4G ပႆႇႁူႉ 5G ပႆႇႁူႉ G ဢၼ်ဝႃႈၵေႃႈ ပဵၼ်သင်ၵေႃႈ ပႆႇႁူႉ။ ၸႂ်ႈဢႃႈ ၶႃႈပႆႇၶႂ်ႈဝႃႈ ၼႆႉၼႆႉၼႃႇ ဢၼ်ႁဝ်းဝႃႈတၢင်းၽိတ်းၵၼ်ၸႃႉ knowledge ႁဝ်းၼႆႉ ႁဝ်းလူဝ်ႇႁဵတ်းသင် ႁဝ်းလူဝ်ႇထႅမ်သႂ်ႇထႅင်ႈတင်းၼမ်ဢႃႈ။ ၸိူင်ႉၶႃႈပႆႇဝႃႈ ပႆႇဝႃႈႁင်းၼၼ်ႉၼႃႇ ပႆႇဝႃႈၶိူဝ်း GSM ႁင်းၼၼ်ႉ ၸိူင်ႉၶႃႈပႆႇဝႃႈ ပိူၼ်ႈမီးၶၢဝ်းယၢမ်းႁႃတူၺ်းလႄႈ မႃမီးလၢႆမဵဝ်း ပေႃးၶိုၼ်ႈမႃးႁုပ်ႈၵွၼ်ႇ မိူဝ်ႈၵႆႈဝႃႈၵေႃႈ မႄႈလုၵ်ႈဢွၼ်ႇႁဵတ်းသင် မိူဝ်းတုၵ်းႁိူၼ်းၶဝ်ၼႃႇ မိူဝ်းဝၢင်းဢူႈမႄႈၶဝ်ၼႃႇ တီႈၵျွင်းႁဝ်း တီႈႁူင်းႁဵၼ်းႁဝ်း ၸႂ်ႉႁဵတ်းသင် ၸႂ်ႉတႅမ်ႈမႃးလွင်ႈပၢင်တၢႆးဝႃႈ လၢတ်ႈၼႄၽွင်ႈလႄႈ လုၵ်ႈဢွၼ်ႇၼၼ်ႉ ပိူၼ်ႈဢမ်ႇႁူႉ လူဝ်ႇထၢမ်ဢူႈမႄႈလူး ဢူႈမႄႈၵေႃႈဢမ်ႇႁူႉ ၵေႃႈမႆႈလႆႈႁဵတ်းသင် လႆႈႁႃၼၼ်ႉၼႃႇ research ၶူၼ်ႉၶႂႃႉ ၼႂ်းၵမ်ႇၽႃႇၼႆႉ ၶိူဝ်းပၢင်တၢႆးမီးလၢႆမဵဝ်း ၼေႃႈ။ ပွတ်းဢေးသျႃးၼႆႉ ပဵၼ်ပၢင်တၢႆးၸိူင်ႉႁိုဝ်၊ ပွတ်းယူးရူပ်ႉၼႆႉ မီးပၢင်တၢႆးၸိူင်ႉႁိုဝ်၊ သတ်းမၢင်မဵဝ်း ၸွင်ႇမီးမိူင်းႁဝ်း၊ သတ်းမိူင်းႁဝ်းၵေႃႈ မၢင်တီႈမၼ်းမီး ၸႂ်ႈၼေႃႈ။ မဵဝ်းဢၼ်ၽႄႈၵႂႃႇၵေႃႈမီး ၸႂ်ႈၶႃႈၼေႃႈ။ ႁဝ်းမဵဝ်းဢၼ်ၽႄႈၵႂႃႇၵေႃႈမီး မဵဝ်းဢၼ်တိုၼ်းဝႃႈမီးမိူင်းႁဝ်းၵေႃႈမီး ၸႃႉၵႂႃႇၸိူင်ႉၼႆၼႆၵေႃႈ မႆႈႁဵတ်းသင်ၼႆ မိူၼ်ၸိူင်ႉၶႃႈလဵင်ႉဝႆႉမႃသွင်တူဝ်ၼႃႇ တီႈဝဵင်းလိူၵ်ႈ မႃၼၼ်ႉ မၼ်းပဵၼ်မႃဢီႈသင်ၼႆ မႃၶိူဝ်းသႆႇပီးရီးယႃး၊ သႆႇပီးရီးယႃး ဢၼ်ဝႃႈႁူႉဝႃႈ မီးတီႈလႂ် ဢၼ်ၼႆႉၵေႃႈဢမ်ႇႁူႉ ၸႂ်ႈၶႃႈၼႃႇ။ ႁဝ်းၶႂ်ႈဝႃႈၼႆႉ knowledge ႁဝ်းၼႆႉ မၼ်းလူဝ်ႇတီႈၼႆႈၼႃႇ။ သႆႇပီးရီးယႃးၼႆႉ မီး မၼ်းပဵၼ်မိူင်းၵတ်း မိူင်းမီးမူၺ် ၼေႃႈ။ တပႄးၶႃၵႂႃႇဢဝ်မႃး မႃဢွၼ်ႇဢိတ်းသွင်တူဝ် မၼ်းဝႃႈမၼ်းလီႁၵ်ႉ ၵႂႃႇဢဝ်မႃး ႁႂ်ႈပဵၼ်မႃဢီႈသင်ၼႆ ပဵၼ်မႃၶိူဝ်းသၢႆပီးရီးယႃး ၶိူဝ်းလဵင်ႉတီႈမူၺ်။ တွင်းယၢမ်းႁၼ်ၼႂ်းငဝ်းတူင်ႉ ဢၼ်မႃဢၼ်ပႃး ၸိူၵ်ႈႁႄၸၼ်လေႃႉၼၼ်ႉၼႃႇ ပဵၼ်ၶိုၼ်ႈမႃမဵဝ်းၼၼ်ႉၼႃႇ ၶိူဝ်းမၼ်းၼႃႇ ၼေႃႈ။ ဢၼ်ၼိုင်ႈၼႆႉပဵၼ် သမွႆးယႅတ်ႉၼႆႉ ၸိုဝ်ႈၶိူဝ်းမၼ်း၊ ဢၼ်ၼိုင်ႈႁႃႉပဵၼ် ဢလႃႇသၵၢၼ်ႇ သွင်တူဝ်။ ႁၢမ်းလဵင်ႉတီႈလႂ်ၼႆႉ ႁၢမ်းမႃးလဵင်ႉတီႈမၼ်းတလေးၶႃႈၼႃႇ။ ငိူၼ်ႈၶိူဝ်းမၼ်းၼႃႇ ပဵၼ်ၶိူဝ်းယူႇၼႂ်းမူၺ်၊ မႃၶိူဝ်း မႃမဵဝ်းဢၼ်ၵတ်း ႁၢမ်းမႃးလဵင်ႉတီႈမၼ်းတလေး တီႈမိူင်းမႆႈ။ ပေႃးပဵၼ်ႁင်ႁႄ ၵႂႃႇၼႄမေႃယႃၼႆ မေႃယႃလႃတႃႇသေႇ။ ၽႂ်ၸႂ်ႉသူလဵင်ႉမႃမဵဝ်းၼႆ။ သိုပ်ႇတေႃႇမၼ်း တင်းမၼ်းတလေးႁႄ တင်းမႃၼႆႉၼႆႉ မၼ်းသႅင်ႇႁၢင်ႈၵၼ်။ မဵဝ်းၼႆႉ ၶႃႈလႄႈ ၶႃႈၶႂ်ႈဝႃႈၼႆႉ ၵွပ်ႈပိူဝ်ႈႁဝ်းမီးၼေႃႇလဵတ်ႉၸိူင်ႉၼႆ ႁဝ်းႁဵတ်း တေႃႇၸိူင်ႉၼႆ ႁဵတ်းၵႂႃႇၼႆႉ မၼ်းၵႂႃႇယၢပ်ႇတီႈၽႂ်ၼႆႉ မၼ်းၵႂႃႇယၢပ်ႇတီႈတူဝ်မႃၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်းသင်ၼႆ လႆႈဢဝ်ၶႃသႂ်ႇဝႆႉၼႂ်းဢႄးၵွၼ်ႇၼႃႇ ၼေႃႈ။ ၼႆႉ ၸဝ်ႈၵၼ်ၼႆႉ ၼေႃႈ ၵူၼ်းၼႆႉ ယူႇၵတ်းၵေႃႈ ဢမ်ႇပဵၼ်သင်၊ ၶႃသွင်တူဝ်ၼႆႉ လူဝ်ႇလႆႈၵတ်းလူးတႃႇသေႇဢႃႈ။ ၵွပ်ႈပိူဝ်ႈဝႃႈ မႃးႁဵတ်းသင် မၼ်းလိူၵ်ႈတီႈလၢႆႈမႃးၼႆႉ ၵေႃႈမႃးၸိုင် ၼႂ်းတူဝ်မၼ်းၵေႃႈ ႁဵတ်းသင်ၵႂႃႇ ပိူင်ႈၵႂႃႇၼႆႉ ႁဵတ်းသင် ၵမ်ႈပဵၼ်ၸဵပ်းႁႄဝႃႈ ၵမ်ႈပဵၼ်ၼႆႉႁႄ ပဵၼ်ၼႆႉႁႄ။ မိူၼ်ၼင်ႇမႃတႆးႁဝ်း မႃၸွမ်းတၢင်းၼႆႉ ယူႇၼႂ်းလႅတ်ႇၼႂ်းၽူၼ် မၼ်းပဵၼ်သင်ၶႃႈလႄႈ။ ဢၼ်ၼၼ်ႉၼႆႉ ပႆသိုဝ်ႉမဵဝ်းၼႆႉဝႆႉႁႄ ဝႆႉၼႂ်းၶၢၼ်းႁႄ ဝႆႉၼႂ်းဢႄးၵွၼ်ႇႁႄ ၵမ်ႈပဵၼ်မဵဝ်း ပဵၼ်မဵဝ်း။ ႁဝ်းၶႂ်ႈဝႃႈၼႆႉ ၵွပ်ႈပိူဝ်ႈႁဝ်းဢမ်ႇမီးတၢင်းႁူႉဢႃႈ ၼေႃႇလဵတ်ႉႁဝ်း ႁဝ်းဢမ်ႇမီးၼႆ ႁဵတ်းသင် မဵဝ်းဢမ်ႇလီႁဵတ်း ႁဝ်းႁဵတ်းဢႃႈ၊ မဵဝ်းဢမ်ႇၵိုင်ႇႁဵတ်း ႁဝ်းႁဵတ်းဢႃႈ၊ မဵဝ်းၵိုင်ႇလီႁဵတ်း ဢမ်ႇႁဵတ်းဢႃႈ။ ပဵၼ်ၸိူင်ႉၼႆဢႃႈ။ ၵေႃႈ ၶႃႈၶႂ်ႈဝႃႈၼႆႉ ၸိူင်ႉၽိုၵ်းၶိုၼ်ႈမႃးႁုပ်ႈတူၺ်းၼႆႉ ပၢင်တၢႆးမိူင်းလႂ်မိူင်းၼၼ်ႉ မဵဝ်းဢမ်ႇလီမီးတီႈမိူင်းႁဝ်းၵေႃႈ ယႃႇပေဢဝ်မႃး။ မိူဝ်ႈႁဝ်းၵေႃႈလဵၵ်ႉလဵၵ်ႉၼႆႉ ဢီႈသင်ၼႆ ယၢမ်ႈပဵၼ်ပၼ်ႁႃပွင်ၶႃႈ ၸဝ်ႈ တီႈၶိုၼ်ႈႁွႆဢၼ်ယႂ်ႇယႂ်ႇၶႃႈ ၸဝ်ႈ။ ႁွႆမိူင်းၶႄႇၼႆႉ ၶဝ်ၵႂႃႇလႄႇမိူင်းၶႄႇ မၼ်းႁၢင်ႈလီၼႆ ဢဝ်မႃးဝႃႈ ၵေႃႈမႆႈမႃးၽႄႈႁႂ်ႈပႅတ်ႈ ဢီႈသင် ၽၵ်းယိူဝ်ႈၼၢင်းၶဵဝ် တူၼ်ႈမႆႉ ၸိူဝ်းၼႆႉ ၵိၼ်မူတ်း။ ၵွႆၼႆႉ ဢေႃႈ လႆႈၶိုၼ်းႁႅင်းတႄႉတႄႉ။ ပေႃးႁၼ်ၼႆ လႆႈထုပ်ႉၵွႆဝႃႈ လႆႈဢဝ်ၵိူဝ်သႂ်ႇ၊ ပေႃးဢဝ်ၵိူဝ်သႂ်ႇၼႆ မၼ်းမိူၼ်ၸိူင်ႉဢီႈသင် ပိင်ႈၶႃႈလႄႈ။ ပေႃးဢဝ်ၵိူဝ်သႂ်ႇၼႆ ဢွၵ်ႇပုၼ်ႈပုၵ်ႇမႃး တၢႆၼၼ်ႉၼႃႇ။ ပေႃးႁၼ်ၼႆ ႁွႆမဵဝ်းၼၼ်ႉၼႆ ဢဝ်ၵိူဝ်ၵႂႃႇသႂ်ႇဝႃႈ ၵမ်းထုပ်ႉၵွႆဝႃႈ လႆႈႁဵတ်းၼႆဢေႃႈ။ တႃႇၶိုၼ်းႁၢႆဝႃႈ ဝႆႉၶႃႈၼႆႉ ႁွႆၼၼ်ႉ ႁွႆယႂ်ႇယႂ်ႇလူင်မဵဝ်းၼႆႉ မၢင်ပွၵ်ႈဝၢင်းလႆႈတိုၵ်ႉၶႃႈၼေႃႈ။ ၼေႃႈ မဵဝ်းၼႆႉၶႃႈၼႃႇ မီးတၢင်းႁူႉၵၼ်လႄႈ ၼေႃႈ မၼ်းပဵၼ်မဵဝ်း ႁၢင်ႈလီၵႅၼ်ႇဢဝ်ၼႆ ၵဵပ်းမႃးပၼ်ၽေးၶဵၼ်မိူင်းႁဝ်းၵမ်းၼႆႉ။ ႁဝ်းမီးထႅင်ႈမဵဝ်းၶႃႈ ၸဝ်ႈ ဢၼ်ပဵၼ်ဢီႈသင် ပႃဢၼ်မေႃၸုပ်ႇၶႃႈၼႆႉ ၸုပ်ႇၶွတ်ႇငႃး ဝႃႈၶႃႈၼႆႉ ၼၼ်ႉၵေႃႈၼၼ်ႉၼႃႇ ၼၼ်ႉၵေႃႈ မၼ်းႁၢင်ႈလီၵႂႃႇ ၼၼ်ႉၵေႃႈ ဢဝ်မႃး ပိူၼ်ႈၼၢင်းၵူင်ၽႄၵၼ်ၼေႃႈ ဢဝ်မႃးၽႄမိူင်းႁဝ်းၼႆႉ ႁဵတ်းသင်ၼႆ ၵႃႈပဵၼ်ဢီႈသင် တူဝ်သတ်းၼမ်ႉ ဢၼ်တိုၵ်ႉႁႃၵိူတ်ႇၸိူဝ်းၼႆႉ မၼ်းၸွမ်းၵိၼ်ပႅတ်ႈမူတ်းၼႃႇ။ လႄႈ တေႃႈလဵဝ် မၼ်းၸႂ်ႈပၼ်ႁႃမိူင်းႁဝ်းဝႆႉၼႆ တေႃႈလဵဝ်ၼႆႉ တင်းၵမ်ႇၽႃႇလႄႈ ၺႃးထူပ်းၽေးၶႃႈၼႃႇ။ ႁဝ်းၶႃႈဝႃႈ မဵဝ်းၼႆႉၶႃႈၼႃႇ ပေႃးဝႃႈမီးတၢင်းႁူႉၼႆ ႁဵတ်းသင် ၵေႃႈဝႃႈ မၼ်းႁၢင်ႈလီၼႆ ဢဝ်မႃးၼႆ ဢွၼ်ၵၼ်မႃးပဵၼ်ၽေးၶဵၼ်ၵၼ်တင်းမူတ်းၶႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ တႃႇတေႁူႉလွင်ႈမၼ်း သင်ဝႃႈႁဝ်းႁၼ်ႁွႆဢွၼ်ႇၼိုင်ႈတူဝ် ႁဝ်းႁဵတ်းသင်လႆႈတေႃႈလဵဝ် ဢဝ်ၾူၼ်းႁဝ်းႁႂ်ႈပေႃႉၶႅပ်းႁၢင်ႈၵလႅၵ်ႉၼႆ ထၢမ် AI လႄႈ ႁွႆၸိူဝ်းၼႆႉပဵၼ်ႁွႆဢီႈသင် မွၵ်ႇၼိုင်ႈ မွၵ်ႇၼေႃႈ မွၵ်ႇဢၼ်ၼိုင်ႈလူင် ပေႃးႁဝ်းဢမ်ႇႁူႉၸိုဝ်ႈမၼ်းၵေႃႈ ဢမ်ႇပဵၼ်သင် ႁဝ်းႁဵတ်းသင် ထၢႆႇၶႅပ်းႁၢင်ႈၵလႅၵ်ႉၼႆ ထၢမ်တူၺ်း ၼႆႉပဵၼ်မွၵ်ႇဢီႈသင် မၼ်းတေသပ်းလႅင်းဝႃႈ ၸိုဝ်ႈမၼ်းဝႃႈၼႆ ၶိူဝ်းမၼ်းဝႃႈၼႆ မၼ်းဢွၵ်ႇတီႈမိူင်းလႂ်မႃး ၼႆႉမၼ်းပဵၼ်ဢီႈသင် ၽွၼ်းလီ ႁဝ်းမီးၶေႃႈမုၼ်းမႃးၼမ်ၼမ်ၼႆႉ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်ဝႃႈ ဝီႇၶီႇပီးတီးယႃးၼႆႉ ပေႃႈမႄႈၵေႃႈ တေလႆႈၸႂ်ႉ ၸႂ်ႈဢႃႈ ပေႃႈမႄႈလွၼ်ႉ ပေႃးလွၼ်ႉမႃးထၢမ် ပေႃးဢမ်ႇႁူႉ တေလႆႈၸႂ်ႉ ဝီႇၶီႇမီႇတီးယႃး ဝီႇၶီႇပီးတီးယႃး ၸိူဝ်းၼႆႉ ႁဵတ်းသင် ႁႃၶေႃႈမုၼ်းမၼ်းၼႆႉ ၶိုၼ်းသပ်းလႅင်းၼႄဢီႈသင် လုၵ်ႈလၢင်းႁဝ်း ၶိုၼ်းသပ်းလႅင်းၼႄတပႄးႁဝ်း ၶိုၼ်းသပ်းလႅင်းၼႄတႆးၵေႃႉႁဝ်း မဵဝ်းဢၼ်ႁဝ်းဢမ်ႇႁူႉၼၼ်ႉ ႁႃလႆႈဢေႃႈ။ ၸႂ်ႈၶႃႈၼေႃႈ။ ဢေႃႈ တီႈၼႆႈၼႆႉ ၵၢၼ်ၸိူဝ်းၼၼ်ႉၼႃႇ တႃႇတေပဵၼ်ၶေႃႈမုၼ်းၸိူဝ်းၼၼ်ႉၼႆႉ ႁဵတ်းသင်ၼႆ လုၵ်ႉတီႈၸုမ်းဝီႇၶီႇမီႇတီးယႃး ဢၼ်ဝႃႈၼႆႉ ႁဵတ်းသင်ၼေႃႈ တႄႇတင်ႈမႃး ၸႂ်ႈၶႃႈၼေႃႈ။ တႄႇတင်ႈမႃးၼႆႉ ၶႃႈတေၼႄၶေႃႈမုၼ်းမၼ်းဢိတ်းၼႃႇ ၼေႃႈ လုၵ်ႉတီႈၸုမ်းၼႆႉ ၼႆႉ တေႃႈလဵဝ်ၼႆႉ ၶေႃႈမုၼ်းမီးထၢၼ်ႈၼႆႉ ဢူဝ်ႈ သေႃးရီး ၼေႃႈ ၶေႃႈမုၼ်းမၼ်းမီးထၢၼ်ႈၼႆႉ ၶေႃႈမုၼ်းမၼ်းၼႆႉ ႁဝ်းဝႃႈ ဝီႇၶီႇမီႇတီးယႃး လုၵ်ႉတီႈ ဝီႇၶီႇမီႇတီးယႃး ပၢႆးတၼ်ႇၼမ်ႇပႃႇ ၼႆႉ တူၺ်းၼႆႉ ၼႆႉ ၼေႃႈ ဢၼ်ၼႆႉႁဵတ်းသင် 1 လိူၼ် 1 လိူၼ်ၼႆႉ ၵူၼ်းၶဝ်ႈတူၺ်းမီးဢီႈသင် 15 ဘီႇလီႇယၼ်ႇ 15 ဘီႇလီႇယၼ်ႇ ၼႆႉမီးၵႃႈ 1 ပီႇလီႇယၼ်ႇ မီးၵႃႈႁိုဝ်။ ပိူဝ်ႈ 15 ပီႇလီႇယၼ်ႇၼႆႉ မီးၵႃႈလႃႇ။ ဢၢႆႈ 1 ပီႇလီႇယၼ်ႇၼႆႉ မီးလၢႆၵႃႈႁိုဝ်။ 1 ပီႇလီႇယၼ်ႇၼႆႉ မီးၵႃႈႁိုဝ် တင်းၼမ်မၼ်း။ ႁဵင်လၢၼ်ႉၼႃႇ 1 ပီႇလီႇယၼ်ႇၼႆႉ။ ပိူဝ်ႈ 15 ပီႇလီႇယၼ်ႇၼႆႉ မီးလၢႆလၢၼ်ႉၼႃႇႁႃႉ။ ၸဝ်ႈသြႃႇလူဝ်ႇသႂ်ႇပၼ်ပၢႆးၼပ်ႉၶႃႈၼႃႇ။ 1 ပီႇလီႇယၼ်ႇၼႆႉ 1000 လၢၼ်ႉႁၢင်ႈႁိုဝ်လႃႇ။ 15 ပီႇလီႇယၼ်ႇၼႆႉၵေႃႈ မီးၵႃႈ 15000 လၢၼ်ႉၼေႃႈ။ ၼႆႉ 1 လိူၼ်ၼႆႉႁႃႉၼႆႉ ၵူၼ်းတူၺ်း ၵူၼ်းၶဝ်ႈတူၺ်းမၼ်းၼႆႉ 1 လိူၼ်ၼႆႉ မီး 15000 လၢၼ်ႉၼေႃႈ။ ဝႅပ်ႉသၢႆႉ ၶေႃႈမုၼ်းမၼ်းၼႆႉ ၵူၼ်းၶဝ်ႈႁႃၶေႃႈမုၼ်းမၼ်းၼႆႉ ၼႂ်းၵႃႈ 15000 လၢၼ်ႉၼႆႉ ၸွင်ႇပႃးႁဝ်း ပိူဝ်ႈဢၼ်ပႃးၵေႃႈလႆႈပႃး ဢၼ်ပႆႇပႃးၵေႃႈပႆႇပႃး ၼေႃႈ။ ပိူဝ်ႈၼႆ ၵူၼ်း 15000 လၢၼ်ႉၼႆႉ ႁဵတ်းသင် မီးဝႆႉၽၢႆႇၼႃႈႁဝ်းယဝ်ႉ။ ၶဝ်ၽႅဝ်ဝႆႉၽၢႆႇၼႃႈႁဝ်းဢႃႈ။ ၵူၼ်း 15000 လၢၼ်ႉၼႆႉၼႃႇ 15000 ၵမ်းၵေႃႈ ႁဝ်းၶႂ်ႈဝႃႈၼႆ ၼိုင်ႈၵေႃႉၼႆႉ တေၶႂ်ႈတူၺ်းသွင်ၵမ်းၵေႃႈပဵၼ်လႆႈ သၢမ်ၵမ်းၵေႃႈလႆႈ သီႇၵမ်းၵေႃႈပဵၼ်လႆႈ။ ဝႆႉၵွၼ်ႇၼႆႉ ႁဝ်းဝႃႈ 15000 ၵွၼ်ႇၼႆႉ ၵူၼ်း 1000 လၢၼ်ႉၼႆႉ မီးၽၢႆႇၼႃႈႁဝ်းဝႆႉဢႃႈ ပိူၼ်ႈၽႅဝ်ဝႆႉၽၢႆႇၼႃႈႁဝ်းဢႃႈ။ ပေႃးဝႃႈႁဝ်းပႆႇယၢမ်ႈၶဝ်ႈတူၺ်းႁေပွၵ်ႈ ၸွင်ႇၸႂ်ႈၶႃႈ ဢၼ်ၶဝ်ႈဝၼ်းၼႆႉ ပိူၼ်ႈႁဵတ်းသင် ပိူၼ်ႈၶဝ်ႈတူၺ်းဢႃႈ ၵမ်းၼႆႉ ပိူၼ်ႈၶဝ်ႈတူၺ်း ၶဝ်ႈတူၺ်းတူၺ်း 1 လိူၼ်ၼႆႉ မီးၵႃႈ ပိူၼ်ႈၶဝ်ႈတူၺ်းပွၵ်ႈမၼ်းၼႆႉ 15000 လၢၼ်ႉၶႃႈ ပွၵ်ႈမၼ်း ၸႂ်ႈၼေႃႈ။ ၼႆႉႁဝ်းပႆႇလႆႈၶဝ်ႈတူၺ်းပွၵ်ႈၵွၼ်ႇၼႆႉ ပိူၼ်ႈၼႆႉ ပိူၼ်ႈၽႅဝ်တၢင်းၼႃႈႁဝ်းထႃႈ ၵူၼ်း 1000 လၢၼ်ႉၼႆႉ ၽႅဝ်ဝႆႉတၢင်းၼႃႈႁဝ်းထႃႈ ႁဝ်းတူၵ်းလိုၼ်း ႁဝ်းတေတူၵ်းလိုၼ်းပိူၼ်ႈထၢၼ်ႇႁိုဝ် ပိူဝ်ႈႁဝ်းဢမ်ႇႁဵတ်း ၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈ Wikimedia Foundation support nearly ၵူၼ်း volunteer မၼ်း ၵူၼ်းၶဝ်ႈၸွႆႈမၼ်းၶႃႈၼႃႇ 1 လိူၼ်ၼႆႉ မီးၵႃႈၼႆႉ မီး 265000 ၵေႃႉၶႃႈ။ တူၺ်း ပိူၼ်ႈၶဝ်ႈၸွႆႈထႅမ်ၼႆႉ ၸွႆႈထႅမ်ၸိူင်ႉႁိုဝ် ၶဝ်တႅမ်ႈ ၶဝ်မႄး ၵမ်းၶႃႈလႆႈလၢတ်ႈၼႄ လၢႆးမၼ်း ၶိုဝ်းၶဝ်တႅမ်ႈ ၶဝ်မႄး ၸႂ်ႈၼေႃႈ။ ပေႃးယဝ်ႉ 1 မိၼိတ်ႉၼႆႉ တူၺ်း ႁဵတ်းဢႅတ်ႉတိတ်ႉ မႄးထတ်း 1 မိၼိတ်ႉၼႆႉ 1 မိၼိတ်ႉၼႆႉ လွင်ႈမႄးထတ်း မီး 324 ၵမ်း။ ပိူၼ်ႈမႄးၼႃႈလိၵ်ႈပိူၼ်ႈၼႆႉ ႁႃႉ ပိူၼ်ႈမႄးလိၵ်ႈ ႁႂ်ႈလိၵ်ႈပိူၼ်ႈၶိုၼ်ႈယႂ်ႇၼႆႉ ၸႂ်ႈၼေႃႈ။ မိူၼ်ၸိူင်ႉႁဝ်းမႄး ႁဝ်းလိၵ်ႈႁဝ်းၼႆႉ ႁဝ်းမႄးမႃး မီးလၢႆသိပ်းပီယဝ်ႉ မႂ်ႇယဝ်ႉၼေႃႈ။ ပိူၼ်ႈၼႆႉ 1 မိၼိတ်ႉၼႆႉ ပိူၼ်ႈမႄးႁဵတ်းသင် ႁူဝ်ပၢၵ်ႇၵမ်းမၼ်းၼႃႇ ၸႂ်ႈၼေႃႈ။ ၶႃႈၶႂ်ႈၼႄၶေႃႈမုၼ်းဢၼ်ၼႆႉ မၼ်းပဵၼ်ဢီႈသင်ၼႆ ႁႂ်ႈႁဝ်းတိုၼ်ႇၼႃႇ။ တိုၼ်ႇၼႆ ႁူႉဝႃႈတိုၼ်ႇ ၸိူင်ႉႁိုဝ် ၼွၼ်းလပ်းႁေ တိုၼ်ႇမႃး ဢမ်ႇၸႂ်ႈၶႃႈၼႃႇ။ ၶႂ်ႈဝႃႈၼၼ်ၵေႃႈဝႃႈ မိူၼ်ၼင်ႇတႄႉလႄႈ ႁဝ်းလပ်းတႃဝႆႉၼႃႇ ၼေႃႈ ႁဝ်းလပ်းတႃဝႆႉၼႃႇ ႁႂ်ႈႁဝ်းတိုၼ်ႇၼႃႇ။ ဢေႃႈ ပိူၼ်ႈမီးၸိူင်ႉၼႆလူင်ၼႆႉ ပိူၼ်ႈလဵပ်ႈႁဵၼ်းၸိူင်ႉၼႆလူင်ၼႆႉ ၼႂ်းတႆးႁဝ်းၵေႃႈ မီးၸိူင်ႉၼႆလူင်ၼႆႉ ႁဝ်းၵေႃႈလူဝ်ႇႁဵတ်းၸိူင်ႉၼႆၼႆႉ ႁႂ်ႈႁဵတ်းသင် ႁႂ်ႈႁဝ်းတိုၼ်ႇမႃး ၸႂ်ႈၼေႃႈ။ ႁႂ်ႈႁဝ်းတိုၼ်ႇမႃး သင်ဝႃႈၼႆၼႆႉ ၶႃႈမႃး ၶႃႈဢဝ်ဢီႈသင် ၶေႃႈမုၼ်းဢွၼ်ႇၵမ်ႈၽွင်ႈမႃးၼႆၼေႃႈ။ မိူၼ်ၼင်ႇတီႈၼႆႈၼႆႉ ၼႆႉပဵၼ် သတႅတ်ႉတိၵ်ႉ ဢင်းၵိတ်ႉၶႃႈၼႆႉ တူၺ်းၼႆႉ ၼႆႉပဵၼ် သတႅတ်ႉ သဵၼ်ႈမၢႆဢင်းၵိတ်ႉၼႆႉ တေႃႈလဵဝ် ဢႃႇတီႇၵႄႇမၼ်းၼႆႉ ဢင်းၵိတ်ႉၼႆႉ မီးၵႃႈ မီး 7 လၢၼ်ႉပၢႆၶႃႈၼႆႉ။ ဢႃႇတီႇၵႄႇမၼ်းၼႃႇ မူႇလိၵ်ႈမၼ်းၼႃႇ ၼိုင်ႈႁူဝ် ၼိုင်ႈႁူဝ်ၼႆႉ မီးလၢႆႁူဝ် မီး 7 လၢၼ်ႉပၢႆဢႃႇ ႁူဝ်မၼ်း။ လိၵ်ႈတႆးႁဝ်း တိုၵ်ႉႁႃမီး 14000 ပၢႆၼႆႉ ၸႂ်ႈၼေႃႈ။ တႄႉႁဝ်းလၢတ်ႈႁႂ်ႈ ႁဝ်းလၢတ်ႈၵၼ်ႁႂ်ႈၸႂ်လဵၵ်ႉၼႆႉၼေႃႈ။ လူဝ်ႇႁဵတ်းႁိုဝ် ၸိူင်ႉၶႃႈဝႃႈမိူဝ်ႈၵႆႈၼႃႇ ပိူဝ်ႈၸဝ်ႈၶဝ် ၼွင်ႉဢီႈၼွင်ႉၸၢႆးၶဝ် ၼိုင်ႈၵေႃႉလႆႈၶဝ်ႈၸႂ်ၼိုင်ႈမဵဝ်းႁေ တႅမ်ႈႁူဝ်ၶေႃႈမၼ်းၼိုင်ႈမဵဝ်းၼႆၵေႃႈ ၼႂ်းၶၢဝ်းတၢင်း 1 လိူၼ်ၼႆႉ ႁဝ်းလႆႈပဵၼ်ၵႂႃႇ 4-5 မိုၼ်ႇၵေႃႈပဵၼ်လႆႈဢေႃႈ။ ၸႂ်ႈၼေႃႈ။ ၸင်ႇဝႃႈၸိူင်ႉၼႆၼႆႉ ႁဝ်းၶႃႈတူၺ်းၶေႃႈမုၼ်းပိူၼ်ႈႁေ ႁႂ်ႈၸႂ်လဵၵ်ႉၸႃႉ ဢဝ် ႁဝ်းလူဝ်ႇႁူႉဝႃႈ ၵၢၼ်ဢၼ်ႁဝ်းလူဝ်ႇႁဵတ်းၼႆႉ မၼ်းမီးသင် ဢၼ်ဝႃႈၼႆၶႃႈၼေႃႈ။ တီႈၼႆႈၼႆႉ ၸင်ႇဝႃႈ လုၵ်ႉတီႈဢီႈသင် လုၵ်ႉတီႈ Wikimedia Foundation ၼႆႉၼႆႉ ႁဝ်းၶႃႈတုၵ်းယွၼ်းမႃး မိူဝ်ႈ 2008 ၼၼ်ႉ တေၸႃႉတုၵ်းယွၼ်း ဝီႇၶီႇၽီးတီးယႃးတႆးႁဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈႁဝ်းဢမ်ႇႁူႉ ၸိူင်ႉၶႃႈလၢတ်ႈမိူဝ်ႈၵႆႈ ႁဝ်းဢမ်ႇႁူႉလၢႆးပိူၼ်ႈႁဵတ်း ႁဝ်းဢမ်ႇႁူႉပၵ်းပိူင်ပိူၼ်ႈႁႄၼႆ ႁဝ်းႁဵတ်းၼႆ ၼႂ်း ဢိင်ႇၶိဝ်ႇပႄႇတႃႇ ဢိင်ႇၶိဝ်ႇပႄႇတႃႇၼႆႉ ႁူႉၶႃႈ ဢိင်ႇၶိဝ်ႇပႄႇတႃႇ ဢဝ် ႁူႉ ပိူၼ်ႈႁူႉၸၢင်ႈမၼ်းၼင်ႇႁိုဝ် ထွမ်ႇႁဵတ်းသင်ၼေႃႈ ၼႃႇ။ ဢိင်ႇၶိဝ်ႇပႄႇတႃႇၼေႃႈ ၼႆႉ မၼ်းမိူၼ်ႁိုဝ်ၼႆ မၼ်းမိူၼ်ၸိူင်ႉၶႆႇငွမ်းဢႃႈ။ ၶႆႇတႃႇတေပဵၼ်တႅၵ်ႇဢွၵ်ႇၵိၼ်ၶႆႇမႃးၼႆႉ မႄႈလႆႈႁႅင်း။ ဢိင်ႇၶိဝ်ႇပေႇတႃႇၼႆႉ မၼ်းပဵၼ်ၶႆႇဢွၼ်ႇၼႆႉ ဢၼ်မႄႈငွမ်း ပိူၼ်ႈ ႁဝ်းၵႂႃႇတၢင်ႇယွၼ်းပိူၼ်ႈဢဝ်ၵေႃႈမႄႈ ႁဝ်းၶႂ်ႈလႆႈ ဝီႇၶီႇပီးတီးယႃး ႁႂ်ႈပဵၼ်လိၵ်ႈတႆးႁဝ်းၼႆႉ ပိူၼ်ႈၵေႃႈပၼ်ဢဝ် ႁိူဝ်ႉ ပၼ်ၶႆႇမႃးၵေႃႈမႄႈ ႁဝ်းဢမ်ႇလူဝ်ႇႁႅင်းၼႃႇၵေႃႈမႄႈ လူဝ်ႇငွမ်း။ ၵွပ်ႈပိူဝ်ႈႁဝ်းဢမ်ႇႁႅင်းၼႆ သင်ၸိူဝ်ႉဝႃႈၶႆႇၼႆႉ လႆႈမႃးၵေႃႈမႄႈႁႅင်း ၵမ်းငွမ်းႁေ ငွမ်းႁေ 1 ၼႃႇရီႇၼႆႉငွမ်းႁေ 1 ဝၼ်းၼႆႉငွမ်းႁေ 1 မိၼိတ်ႉႁေ ထဝ်ႈဝႆႉ တၢႆ 2-3 လိူၼ် မႃးဝၢႆႇတူၺ်းဢိတ်း ၽိူဝ်ႇၶုၵ်းၸႂ်ၸွင်ႇမႃးငွမ်းၵမ်းႁေ ၶႆႇၵႆႇယင်းပႆႇတၼ်းဢုၼ်ႇ ႁႂ်ႈပိူၼ်ႈၶိုၼ်းႁႅင်းၵႂႃႇထႅင်ႈဢႃႈ လုၵ်ႉသွင်ႇၵႂႃႇထႅင်ႈၼႆၼႆႉ ၸွင်ႇတေတႅၵ်ႇလႆႈၶႆႇၼၼ်ႉ။ ႁဝ်းၶႃႈပဵၼ်ၼႆမႃး ႁဝ်းၶႃႈပဵၼ်ၼႆမႃး ၼႂ်းၶၢဝ်းတၢင်း 10 ပီၼႆႉၼႆႉ ႁဝ်းၶႃႈႁႅင်း ငွမ်းမႃးလီလီ ဢမ်ႇႁူႉဝႃႈတေႁိုဝ်ငွမ်းၵေႃႈဢမ်ႇႁူႉ တေလႆႈၽိင်ႈပိူၼ်ႈမီးၸိူင်ႉ ပိူင်ပိူၼ်ႈမီးၸိူင်ႉ ပၵ်းပိူင်ပိူၼ်ႈမီးၸိူင်ႉၵေႃႈဢမ်ႇႁူႉ ၼေႃႈ ႁဵတ်းၵႃႈပွင်ၵႃႈလၼ်ႇ ၵွပ်ႈပိူဝ်ႈၸိူင်ႉၼႆ ႁိုင်မႃး 10 ပီ ထိုင်မႃး 2007 ၶႃႈဢွၵ်ႇမႃးထူပ်းၺႃး ၵူၼ်းဢၼ်မီးၼမ်ႉၸႂ်ၶႂ်ႈၸႅၵ်ႇၽႄတၢင်းႁူႉ မႃးလၢတ်ႈၼႄ ဢေႃႈ ၵၢၼ်ၸိူင်ႉၼႆၼႆႉ ပိူၼ်ႈတေလႆႈႁဵတ်းၸိူင်ႉၼႆ ပၵ်းပိူင်မၼ်းမီးၸိူင်ႉၼႆ ၸႂ်ႈၶႃႈၼေႃႈ။ တေလႆႈႁဵတ်းၸိူင်ႉၼႆၼႆႉ ႁဵတ်းႁႂ်ႈၼႆႉ ၼႂ်းၶၢဝ်းတၢင်း 1 ပီၵူၺ်းႁႅင်း ႁဝ်းလႆႈမႃး ဝီႇၶီႇပီးတီးယႃးၼႆႉ တူၺ်းၶႃႈလႄႈ ၸင်ႇဝႃႈ ႁူႉႁႄ ဢမ်ႇႁူႉႁႄၼႆႉ မၼ်းပႅၵ်ႇပိူင်ႈၵၼ်ၸိူင်ႉၼၼ်ၼႃႇ။ မဵဝ်းႁဝ်းဢမ်ႇႁူႉႁႄ ႁဝ်းလၢမ်း လၢမ်း လၢမ်း လၢမ်းႁဵတ်းၵႂႃႇၼႆၼႆႉ ၶၢဝ်းယၢမ်းမၼ်းၵေႃႈသဵင်ႈ ငိုၼ်းၵေႃႈသဵင်ႈ သဵင်ႈတင်းမူတ်းၶႃႈ။ ထၢတ်ႈၸႂ်ၵေႃႈသဵင်ႈ ၸႂ်ၵေႃႈလူႉ ႁဵတ်းၵမ်းလႂ်ၵေႃႈဢမ်ႇလႆႈ ႁဵတ်းဢမ်ႇလႆႈၼႆၵေႃႈ ပိူၼ်ႈမႃးၵူတ်ႇထတ်းဝႆႉၵမ်းၼႆႉ ႁူဝ်ၶေႃႈ ၵူၺ်းမီးႁူဝ်ၶေႃႈဝႆႉ လိၵ်ႈတၢင်းၼႂ်း ဢမ်ႇမီးသင်။ မၼ်းပွင်ႇဝႃႈဢီႈသင် ပႆႇလႆႈ သူၸိူဝ်းၼႆႉ ပႆႇပဵၼ်ၵၢၼ် သူပႆႇမေႃႁဵတ်းၵၢၼ် ပိူၼ်ႈယွမ်းႁပ်ႉ။ ၵွပ်ႈပိူဝ်ႈၼၼ်ၼေႃႈ လႆႈႁဵတ်းမႃး ႁိုင်မႃး 10 ပီၼႆႉၼေႃႈ။ ၽိူဝ်ႇမႃးႁၼ်ၵူၼ်း ၽိူဝ်ႇမႃးႁူပ်ႉၺႃးၵူၼ်းမေႃလၢတ်ႈၼႄ ၵူၼ်းမေႃၸီႉသင်ႇသဵၼ်ႈတၢင်းမၼ်းၼႆႉ ၼႂ်းၶၢဝ်းတၢင်း 1 ပီၼႆႉ ႁဝ်းၶႃႈႁဵတ်းသင် လႆႈမႃး ဝီႇၶီႇ